မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 ဝၼ်း လိူၼ်ထူၼ်ႈ 5 ပီ 2026 ၼႆႉၶႃႈၼေႃႈ။ ပီတႆးၶႃႈ 2120 ၼႆႉ လိူၼ် 7 မႂ်ႇ 9 ၶမ်ႈ ပဵၼ်ဝၼ်းၸၼ်ၼႆႉၶႃႈၼေႃႈ။ ႁူပ်ႉထူပ်းၸွမ်းၶၢဝ်ႇ ၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၼႂ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းမိူင်းၵျႃႇပၢၼ်ႇၶႃႈၼေႃႈ၊ ဢမေႇရိၵၢၼ်ႇ လႄႈ တၢင်းမိူင်းၽိလိပ်ႉပိၼ်းၼႆႉၶႃႈၼေႃႈ။ သၢမ်ၸိုင်ႈမိူင်းၼႆႉ ၶဝ်ၵေႃႈ ႁဵတ်းပၢင်ၽိုၵ်းၽွၼ်ႉသိုၵ်းၵၼ် ၼႂ်းၼႃႈၼမ်ႉပၢင်ႇလၢႆႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းၶႄႇၼႆႉၵေႃႈ ဢဵၼ်ႁႅင်းယႂ်ႇၶိုၼ်ႈမႃးၶႃႈၼေႃႈ၊ ဢမ်ႇဝႃႈၵၢၼ်သိုၵ်းၵၢၼ်မိူင်းၶႃႈၼေႃႈ၊ ဢမ်ႇဝႃႈၵၢၼ်ငိုၼ်းတွင်းၶႃႈၼေႃႈ၊ ပၢႆးမၢၵ်ႈမီး ပၢႆးတၢင်းမၼ်ႈၵိုမ်း ၽၢႆႇၵၢၼ်သိုၵ်းၵၢၼ်သိူဝ်ၼႆႉၵေႃႈ လႆႈဝႃႈ ၶႄႇၶဝ်ၼႆႉ ၵႅၼ်ႇၶႅင်ႁႅင်းယႂ်ႇၶိုၼ်ႈမႃး တႄႉတႄႉဝႃႈဝႃႈၼႆႉၶႃႈၼေႃႈ။ ၵမ်းၼႆႉ တၢင်းမိူင်းႁဝ်းၶႃႈၼႆႉၼႆ တၢင်းမိူင်းၸဵင်ႇၸၢၼ်းဝၼ်းဢွၵ်ႇၶႃႈၼေႃႈ၊ ပိူၼ်ႈႁွင်ႉဝႃႈ ဢသျေႇတွင်ႇဢႃႇသျႃႇၼႆႉၶႃႈၼေႃႈ။ ၼႂ်းဢႃႇသီႇယၼ်ႇ 10 မိူင်းၶႃႈၼေႃႈ၊ ၼႂ်းဢႃႇသီႇယၼ်ႇ 10 မိူင်းၼႆႉၵေႃႈ ၵမ်ႈၽွင်ႈၵေႃႈ ၵိူင်းၵႂႃႇပႃး ၽၢႆႇတၢင်းမိူင်းၶႄႇၵေႃႈမီးၶႃႈၼေႃႈ၊ ၵမ်ႈၽွင်ႈၵေႃႈ ၵိူင်းၵႂႃႇတၢင်းဢမေႇရိၵၢၼ်ႇၵေႃႈမီးၶႃႈ။ ယဝ်ႉၵေႃႈ မိူင်းဢၼ်ၽၢၵ်ႇၼိူဝ်ႉၽၢၵ်ႇတူဝ်ဝႆႉၵပ်းဢမေႇရိၵၢၼ်ႇၼႆႉၵေႃႈ ဢမ်ႇပေႃးၶႂ်ႈလႆႈၸႂ်ယႂ်ႇဢမေႇရိၵၢၼ်ႇၵႃႈႁိုဝ်ယဝ်ႉၼႆၶႃႈၼေႃႈ။ မိူင်းဢၼ်ၽၢၵ်ႇၼိူဝ်ႉၽၢၵ်ႇတူဝ်ဝႆႉၵပ်းဢမေႇရိၵၢၼ်ႇ ဢၼ်ပိုင်ႈဢိင်ဝႆႉဢမေႇရိၵၢၼ်ႇမႃး ၶၢဝ်းတၢင်း 50-60 ပီၼႆႉ ပဵၼ်မိူင်းလႂ်ၼႆၶႃႈၼေႃႈ။ တေပဵၼ်မိူင်းၵျႃႇပၢၼ်ႇၶႃႈၼေႃႈ လႄႈတင်းမိူင်းၵဝ်းလီတႂ်ႈၶႃႈၼေႃႈ။ ၵဝ်းလီတႂ်ႈၵေႃႈ တွင်ႇၵူဝ်ႇရီးယႃးၶႃႈၼေႃႈ၊ မိူင်းၵူဝ်ႇရီးယႃးၸၢၼ်းၶႃႈၼေႃႈ။ ယဝ်ႉၵေႃႈ မိူင်းထႆႇဝၢၼ်ႇၶႃႈၼေႃႈ။ ၶဝ်သၢမ်ၸိုင်ႈမိူင်းၼႆႉၼႆ ၽၢၵ်ႇၼိူဝ်ႉၽၢၵ်ႇတူဝ်ဝႆႉၵပ်းဢမေႇရိၵၢၼ်ႇမႃး ပီယၢဝ်းၶၢဝ်းႁိုင်ၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်တၢင်းမိူင်းယူးရူပ်ႉၶဝ်ၶႃႈၼေႃႈ၊ မိူၼ်ၸိူင်ႉၼင်ႇ ၼႃႇတူဝ်ႇ ၸိူဝ်းၼႆႉၵေႃႈ ၽၢၵ်ႇၼိူဝ်ႉၽၢၵ်ႇတူဝ်ဝႆႉၵပ်းဢမေႇရိၵၢၼ်ႇၶႃႈၼေႃႈ။ ၶဝ်ၵေႃႈ ဢမ်ႇၶႂၢၵ်ႈဢဵၼ်ႁႅင်းသိုၵ်း၊ ဢမေႇရိၵၢၼ်ႇၵေႃႈ ဢမ်ႇၶႂ်ႈႁႂ်ႈၶဝ်ၶႂၢၵ်ႈဢဵၼ်ႁႅင်းသိုၵ်းၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ပေႃးၶဝ်ၶႂၢၵ်ႈဢဵၼ်ႁႅင်းသိုၵ်းၼႆ ဢမေႇရိၵၢၼ်ႇၼႆႉ ၵူဝ်ၵုမ်းၵမ်ၶဝ်ဢမ်ႇလႆႈၼႆလႄႈ ဢမေႇရိၵၢၼ်ႇၼႆႉ ဢမ်ႇၶႂ်ႈႁႂ်ႈၶဝ်ၶႂၢၵ်ႈဢဵၼ်ႁႅင်းသိုၵ်း ႁႂ်ႈပေႃးမီးပၢႆးမၢၵ်ႈမီးၵေႃႈ ပေႃးယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃးၼႆႉ ဢမေႇရိၵၢၼ်ႇၼႆႉ ဢမ်ႇၶႂ်ႈဢဝ်ႁူမ်ႇလူမ်ႈပၼ်ၶဝ်လႆႈတႄႉတႄႉယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းယူႇၶရဵၼ်းၶႃႈၼေႃႈ၊ မိူင်းယူႇၶရဵၼ်းၼႆႉ ရတ်ႉသျႃးမႃးလုၵ်ႉလၢမ်း တႄႇမိူဝ်ႈပီ 2021 တေႃႇထိုင်ပီ 2026 ၶႃႈၼေႃႈ၊ ၶၢဝ်းတၢင်း 5 ပီယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ဢမ်ႇဢဝ်ဢဵၼ်ႁႅင်းသိုၵ်းမႃးၸွႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူဝ်ပဵၼ်ပၢင်တိုၵ်းၵၼ် လုမ်ႈၾႃႉပွၵ်ႈၵမ်းသၢမ်ၼၼ်ႉၶႃႈၼေႃႈ။ ပေႃးဝႃႈပဵၼ်ပၢင်တိုၵ်းၵၼ် လုမ်ႈၾႃႉပွၵ်ႈၵမ်းသၢမ်မႃးၼႆ တၢင်ႇၾၢႆႇတၢင်ႇတေဢဝ်ၼိဝ်ႇၶလီးယႃးပွႆႇသႂ်ႇၵၼ်ၼႆလႄႈ ပေႃးၼိဝ်ႇၶလီးယႃးပွႆႇသႂ်ႇၵၼ်ၼႆ ဝၢၼ်ႈမိူင်းၵေႃႈၵွႆၼမ်ၼႃႇ ၵူၼ်းမိူင်းၵေႃႈတၢႆၼမ်ၼႃႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၶႄႇ ရတ်ႉသျႃး လႄႈ ဢမေႇရိၵၢၼ်ႇ ၶဝ်သၢမ်ၸိုင်ႈမိူင်းၼႆႉ ၶဝ်တေဢမ်ႇႁတ်းယိုဝ်းၵၼ်တႄႉတႄႉၶႃႈၼေႃႈ။ ပေႃးယိုဝ်းၵၼ်မႃး တေႃႇၼႃႈၵၼ်ၵမ်းသိုဝ်ႈ ပေႃးၼႆၸိုင် ၸၢင်ႈပဵၼ်သိုၵ်းၵမ်ႇၽႃႇ ပွၵ်ႈၵမ်းသၢမ်ၶိုၼ်ႈမႃး။ ဢေႃႈၶႃႈ မႂ်ႇသုင်ၶႃႈ ပီႈမွၼ်းႁဝ်းၼႆႉၶႃႈၼေႃႈ။ ယိၼ်းၸူမ်းတီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ် ၶၢဝ်းယၢမ်းၵၢင်ၼႂ်ၶႃႈၼေႃႈ၊ ၵၢင်ၼႂ်လႃႈလႃႈၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ဢၼ်မိူၼ်ၸိူင်ႉၼင်ႇ ၵျႃႇပၢၼ်ႇၶဝ် ၽိလိပ်ႉပိၼ်းၶဝ် ၸိူဝ်းၼႆႉၵေႃႈ ၵူဝ်ၶႄႇၶႃႈၼေႃႈ။ ၵူဝ်ၶႄႇၼႆႉ ၵႂႃႇလုၵ်ႉလၢမ်းမိူင်းၶဝ်၊ ၵူဝ်ၶႄႇၼႆႉ ပိၵ်ႉပၢႆးမၢၵ်ႈမီးၶဝ် ၸိူဝ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႄႇၼႆႉ ဢဵၼ်ႁႅင်းၽၢႆႇၵၢၼ်သိုၵ်းၵၢၼ်မိူင်းၵေႃႈ ယႂ်ႇမႃးၵႃႈသုင်ၶိုၼ်ႈမႃး ၵူႈမိူဝ်ႈၵူႈဝၼ်းၼႆ ၶႄႇၼႆႉၵေႃႈ ၵျႃႇပၢၼ်ႇ ၵူဝ်းရီးယႃး ၸိူဝ်းၼႆႉၵေႃႈ ႁႃလွၵ်းလၢႆးတၢင်းဢွၵ်ႇႁင်းၶဝ်ၶႃႈၼေႃႈ။ တေပိုင်ႈဢမေႇရိၵၢၼ်ႇမဵဝ်းလဵဝ်ၼႆႉ လႅပ်ႈတေဢမ်ႇလႆႈယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵမ်းၼႆႉ ဢၼ်ပဵၼ်ၶႄႇလႄႈတင်း ဢၼ်ပဵၼ် သၼႃႇဢေႇ ထႃႇၶႃႇဢီႇၵီႇ ၼႆၶႃႈၼေႃႈ၊ ပဵၼ်ၽူႈယိင်းၸႂ်ႁတ်းၸႂ်ႁၢၼ်ၶႃႈၼေႃႈ၊ ပဵၼ်ၽူႈၼမ်းၶွင်မိူင်းၵျႃႇပၢၼ်ႇၶႃႈၼေႃႈ။ မႃးယိပ်းမိုဝ်းၵၼ်တင်း ၽူႈၼမ်းၶွင်မိူင်းၽိလိပ်ႉပိၼ်းၶႃႈၼေႃႈ။ ၸဵမ်ၵၢၼ်မိူင်းၵၢၼ်သိုၵ်း ၶဝ်သွင်ၸိုင်ႈမိူင်းၼႆႉၵေႃႈ ၶဝ်တေႁူမ်ႈၵၼ်ႁႂ်ႈႁဵတ်းသၢင်ႈၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈ မိူင်းၶႄႇၼႆႉ မႃးယိုဝ်းၶဝ်မိူဝ်ႈလႂ်ၼႆ ၶဝ်တေၽွမ်ႉတွပ်ႇတူဝ်ႈမိူင်းၶႄႇၵမ်းလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ မိူင်းၵဝ်းလီတႂ်ႈ ၸိူဝ်းၼႆႉၵေႃႈ တေလိူမ်ႈမႃးယိပ်းမိုဝ်းၵၼ် တင်းမိူင်းၵျႃႇပၢၼ်ႇၶဝ် တင်းၵုၼ်ဢႃႇသီႇယၼ်ႇႁဝ်း ၸိူဝ်းၼႆႉၶႃႈၼေႃႈ။ ဢႃႇသီႇယၼ်ႇႁဝ်းၼႆႉတႄႉၵေႃႈ ဢၼ်ပဵၼ် မိူၼ်ၸိူင်ႉၼင်ႇ မိူင်းမၢၼ်ႈၶႃႈၼေႃႈ၊ မိူင်းမၢၼ်ႈ မိူင်းၵမ်ႇပူးၶျႃးၶႃႈၼေႃႈ၊ ယဝ်ႉၵေႃႈ မိူင်းလၢဝ်းၶႃႈၼေႃႈ။ ၸွမ်းၸိူဝ်းၼႆႉတႄႉၵေႃႈ ပိုင်ႈဢိင်ၶႄႇတင်းမူတ်းၶႃႈ။ ၶႄႇၼႆႉ ၸုပ်ႇဢဝ်သပ်ႉပယႃႇၵွၼ်းၶွင်မိူင်းႁဝ်းၶဝ်ႈၵႂႃႇၼမ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ မႆႉတိုင်း မႆႉသၵ်း မႆႉမွၵ်ႇသွမ်ႇ ၵႅဝ်ႈသႅင် ငိုၼ်းၶမ်း တင်းၼမ်တင်းလၢႆ ၸွမ်းၸိူဝ်းၼႆႉ ဢဝ်ၶဝ်ႈၵႂႃႇၶၢႆမိူင်းၶႄႇ။ မိူင်းၶႄႇတႄႉ ဢမ်ႇသူၼ်ၸႂ်ဝႃႈ မိူင်းတႆးၼႆႉ တေလူႉတေၵွႆၶႃႈၼေႃႈ။ ၶဝ်လူဝ်ႇလႆႈသိုဝ်ႉ ၵႃႈၶၼ်မၼ်းပေႃးပေႃးယဝ်ႉလႄႈ ႁဵတ်း ၸိူဝ်ႉႁိူဝ်ႇၶိူဝ်းၶုၼ် ၶႆႇသႅင်မွၼ်းၶမ်းၶွင်မၢၼ်ႈၶဝ်ၼၼ်ႉ ဢၼ်ပဵၼ်သီႇပေႃးမိၼ်းၶႃႈၼေႃႈ။ ဢၼ်ပဵၼ်သီႇပေႃးမိၼ်းၼႆႉ သိုၵ်းဢင်းၵိတ်ႉၶဝ်မႃးၺွပ်းဢဝ်တူဝ်လိပ်းမၼ်းမိူဝ်းၶႃႈၼေႃႈ။ သီႇၵေႃႉပေႃႈမႄႈလုၵ်ႈၶႃႈ သီႇပေႃးမိၼ်းႁႄႉ သူႇပယႃးလၢတ်ႈႁႄႉလႄႈတင်း ဢၼ်ပဵၼ်လုၵ်ႈယိင်းမၼ်းထႅင်ႈသွင်ၵေႃႉၶႃႈၼေႃႈ။ လုၵ်ႈယိင်းၵေႃႈ တိုၵ်ႉလီႁၵ်ႉလီပႅင်း ဢႃႇယု 4-5 ၶူပ်ႇၶႃႈၼေႃႈ။ ဢဝ်မိူဝ်းၶင်ဝႆႉတီႈၼႂ်းမိူင်းဢိၼ်းတီးယႃးၶႃႈၼေႃႈ၊ ၼႂ်းမိူင်းၵလႃးၶႃႈၼေႃႈ၊ မိူင်းဢိၼ်းတီးယႃးၼေႃႈၼၼ်ႉ ၶင်ဝႆႉတီႈၼႂ်းမိူင်းဢိၼ်းတီးယႃးၼႆႉ တေႃႇပေႃးထဝ်ႈပေႃးတၢႆ ဢၼ်ပဵၼ်လုၵ်ႈၶုၼ်ႁေႃၶမ်းသီႇပေႃးမိၼ်းၼႆႉၶႃႈၼေႃႈ။ ၵေႃႈလႆႈဢဝ်ၶိုၼ်းၵူၼ်းပႂ်ႉၽၵ်းတူၶွင် ဢၼ်တီႈပႂ်ႉယၢမ်းၶဝ်ၼၼ်ႉၼႆၶႃႈၼေႃႈ၊ လႆႈဢဝ်ၶိုၼ်းၵူၼ်းပႂ်ႉယၢမ်းၵူၺ်းၼႆ မၢၼ်ႈၶဝ်ၼႆႉ ဢမ်ႇလႆႈၵပ်းသိုပ်ႇတိတ်းတေႃႇၶုၼ်ၶဝ်ၶႃႈၼေႃႈ။ ၸိူဝ်ႉၶိူဝ်းၶုၼ်ၼႆႉၵေႃႈ ၶၢတ်ႇပုတ်းပင်းၵႂႃႇမိူဝ်ႈၼၼ်ႉၶႃႈ။ ယွၼ်ႉပိူဝ်ႈသင်လႄႈ သိုၵ်းဢင်းၵိတ်ႉၼႆႉ ၺွပ်းတူဝ်သီႇပေႃးမိၼ်း မိူဝ်းၶင်ဝႆႉတီႈမိူင်းဢိၼ်းတီးယႃး တေႃႇပေႃးထဝ်ႈပေႃးတၢႆၼႆႉ ယွၼ်ႉပိူဝ်ႈဝႃႈ သီႇပေႃးမိၼ်းၼႆႉ မၼ်းၶႂ်ႈဢုပ်ႉႁၢင်ႈဢုပ်ႉႁေႃၵူၺ်းမၼ်း။ ယဝ်ႉၵေႃႈ ဢၼ်ပဵၼ်ပီႈၼွင်ႉမၼ်းၼႆႉၵေႃႈ ၼမ်ၼႃႇ၊ ဢၼ်ပဵၼ်ၶုၼ်ၸၢႆးၸိူဝ်းၼႆႉၶႃႈၼေႃႈ၊ ဢၼ်ပဵၼ်ၸဝ်ႈၸၢႆးၸိူဝ်းၼႆႉၵေႃႈ ၼမ်ၼႃႇၵေႃႈ မၼ်းၵေႃႈ သင်ႇသိုၵ်းႁၢၼ်မၼ်း ၵႂႃႇတီႉၵႂႃႇၺွပ်း ၵႂႃႇမတ်ႉ ႁႅမ်မႃးၶႃႈ ႁႅမ်တၢႆ ၸိူဝ်းၼႆႉ။ ယဝ်ႉၵေႃႈ မၼ်းၸင်ႇၵွႆႈလႆႈၶိုၼ်ႈႁၢင်ႈၶိုၼ်ႈႁေႃမႃးၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ပေႃႈမၼ်း မိၼ်းတူင်းမိၼ်းၼႆႉၵေႃႈ မီးမေးၼမ်ၼႃႇ၊ မီးမေးပဵၼ် 100 ၵေႃႉၶႃႈၼေႃႈ။ ၼႂ်းမေး 100 ၵေႃႉၼႆႉၵေႃႈ သမ်ႉမီးလုၵ်ႈၵၼ်ၵူႈၵေႃႉၵူႈၵေႃႉ၊ ၵမ်ႈၽွင်ႈၵေႃႈ မီးလုၵ်ႈယိင်း၊ ၵမ်ႈၽွင်ႈၵေႃႈ မီးလုၵ်ႈၸၢႆးၼႆ။ ၵမ်းၼႆႉ မိၼ်းတူင်းမိၼ်းၼႆႉၵေႃႈ တၢႆၵႂႃႇႁေၼႆၵေႃႈ ဢမ်ႇတၼ်းလႆႈဢၢပ်ႈႁၢင်ႈဢၢပ်ႈႁေႃဝႆႉပၼ်ၽႂ်ၼၼ်ႉၶႃႈၼႃႇ။ သီႇပေႃးမိၼ်းၼႆႉၵေႃႈ ၵူဝ်ဢၼ်ပီႈဢၢႆႈမၼ်း ၼွင်ႉၸၢႆးမၼ်းၸိူဝ်းၼႆႉ မႃးႁိမ်ႁေႃမၼ်းၼၼ်ႉၼႃႇ။ ႁေႃမၼ်းတလေးၼႆႉ တိုၵ်ႉမီးယူႇတေႃႇမိူဝ်ႈလဵဝ်ၶႃႈၼေႃႈ။ ပေႃးပီႈၼွင်ႉၶဝ် လႆႈၵႂႃႇလႄႇဝဵင်းမၼ်းတလေးၵေႃႈ ၵႂႃႇဢႅဝ်ႇလႄႇလဵၼ်ႈတူၺ်းၶႃႈၼေႃႈ။ ပေႃးၶဝ်ႈၵႂႃႇၼႆ တေလႆႈပၼ်ၵႃႈမၼ်းႁေၶႃႈၼေႃႈ။ လႆႈသိုဝ်ႉၶဝ်ႈၶႃႈ။ ဢဝ်ၶႅမ်ႉၵျၢင်ႉၵဝ်ႇၶႃႈၼႃႇ၊ ၶႅမ်ႉၵျၢင်ႉ မၼ်းပဵၼ်ႁေႃမႆႉသၵ်းၶႃႈၼေႃႈ၊ ႁၢင်ႈလီၵျၢင်ႉ။ ၶဝ်ႈၵႂႃႇလႄႇတူၺ်းၶႃႈၼေႃႈ။ ပေႃးထိုင်ဝဵင်းမၼ်းတလေး မၼ်းတေမီးၼမ်ႉၶႃႈၼေႃႈ၊ ၼမ်ႉၶူးမိူင်း ၶဝ်ႁွင်ႉဝႃႈ ၸူင်းယေႇ ၼႆၼၼ်ႉၶႃႈၼေႃႈ၊ ဢၼ်လွမ်ႉႁွပ်ႈဝႆႉ ၽၢႆႇ 2 လၵ်း 2 လၵ်းၶႃႈၼေႃႈ၊ တၢင်းၵႂၢင်ႈမၼ်းၼႆႉၶႃႈၼေႃႈ၊ တၢင်းဢွၵ်ႇ 2 လၵ်း တၢင်းတူၵ်း 2 လၵ်း တၢင်းဢွၵ်ႇ 2 လၵ်း တၢင်းႁွင်ႇ 2 လၵ်း ၶႃႈၼႆႉ။ ၼမ်ႉမၼ်းၼႆႉ ၵႂၢင်ႈလိူဝ်သေ ၶူးမိူင်းၵဵင်းမႂ်ႇၼႆႉထႅင်ႈၶႃႈၼေႃႈ။ ၶႅမ်ႉၼႃႇၶႃႈ။ ယဝ်ႉၵေႃႈ ဝဵင်းမၼ်းတလေးၼႆႉၵေႃႈ လီယူႇလီသဝ်းၶႃႈၼေႃႈ။ ၵူၼ်းၵိုၼ်းငိုၼ်းၶွၼ်ႈ မိူၼ်မိူင်းၵဵင်းမႂ်ႇၼႆႉ လီလီၶႃႈ မၼ်းတလေးၶႃႈၼေႃႈ။ ယဝ်ႉၵေႃႈ ၶႅမ်ႉၶႃႈ။ ၵူၺ်းၵႃႈဝႃႈ မၼ်းမႆႈၼႃႇၶႃႈၼေႃႈ၊ မိူင်းမၢၼ်ႈၼႆႉ မႆႈၼႃႇ။ မၼ်းတေမႆႈလိူဝ်သေ မိူင်းၵဵင်းမႂ်ႇၼႆႉထႅင်ႈၶႃႈၼေႃႈ။ မၼ်းၵေႃႈပဵၼ်မိူင်းဢၼ်တီႈဝႃႈ ၶိုၼ်ႈယႂ်ႇမႂ်ႇသုင်မိူင်းၼိုင်ႈၵဝ်ႇၶႃႈ ဝဵင်းမၼ်းတလေးၼႆႉၶႃႈၼႃႇ။ ၼၼ်ႉၶႃႈ ဢၼ်ၶုၼ်ႁေႃၶမ်းမၢၼ်ႈၶဝ်ၼႆႉ သိုၵ်းဢင်းၵိတ်ႉၶဝ်ၺွပ်းမိူဝ်းၶႃႈၼေႃႈ။ သိုၵ်းဢင်းၵိတ်ႉၶဝ်ဝႃႈ ၸဝ်ႈၶုၼ်ႁေႃၶမ်းပၢၼ်းၼႆႉ မၼ်းမိူၵ်ႈၼႃႇၼႆၼေႃႈ၊ မိူၵ်ႈၼႃႇ ႁဝ်းတေၵႂႃႇသိမ်းႁၢင်ႈသိမ်းႁေႃႁေ ၺွပ်းမၼ်းမိူဝ်းၵႂႃႇပွႆႇမိူင်းဢိၼ်းတီးယႃးပုၼ်ႉပႅတ်ႈၼႆ။ ပေႃးဝႃႈဢင်းၵိတ်ႉၼႆႉ ၶဝ်မီးၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ၶိုၵ်ႉၵၢပ်ႈၶႃႈၼေႃႈ၊ ပိူၼ်ႈမီးၵွင်ႈလၢႆႇၽူဝ်ႇ M16 ၶႃႈၼေႃႈ၊ ပိူၼ်ႈမီးမၢၵ်ႇ 79 မၢၵ်ႇ RPG ၸိူဝ်းၼႆႉၶႃႈၼေႃႈ။ သိုၵ်းမိူဝ်ႈပၢၼ်ၼၼ်ႉၼႆႉ ပဵၼ်သိုၵ်းမူႇထႃးမႆႈၶႃႈၼေႃႈ၊ သိုၵ်းႁၢင်ႈသိုၵ်းႁေႃ ဝႃႈၼႆ မီးၵွင်ႈမီးႁွၵ်ႇမီးလၢပ်ႇမီးလႅဝ်း ႁႂ်ႈၵႂႃႇသူႈဢင်းၵိတ်ႉဢမ်ႇလႆႈၶႃႈၼေႃႈ။ ပိူၼ်ႈမီးလူတ်ႉမီးၵႃး မီးၵွင်ႈလၢႆႇၽူဝ်ႇၶႃႈၼေႃႈ။ ပိူၼ်ႈဢဝ်ဢဵၼ်ႁႅင်းသိုၵ်းမႃးလွမ်ႉႁွပ်ႈႁေႃလူင်မၼ်းတလေး ႁႅမ်ၺွပ်းၸဝ်ႈၶုၼ်ႁေႃၶမ်း ၸဝ်ႈသီႇပေႃးမိၼ်းၼႆႉၵႂႃႇၶႃႈၼေႃႈ။ ၵႂႃႇမိူဝ်းဝႆႉမိူင်းဢိၼ်းတီးယႃး မၢၼ်ႈၼႆႉ ၸဵပ်းၸႂ်မႃးတင်ႈတႄႇမိူဝ်ႈၼၼ်ႉၼႃႇ ၶႂ်ႈလုၵ်ႉၽိုၼ်ႉဢင်းၵိတ်ႉပႅတ်ႈၼႆၶႃႈၼႃႇ။ ယဝ်ႉၵေႃႈ တင်ႈတႄႇပၢၼ်ပေႃႈပူဝ်ႇၶျူၵ်ႈဢွင်ႇသၢၼ်းၶဝ်လႄႈသင် ထိုင်မႃးပၢၼ်ဢွင်ႇသၢၼ်းၼႆႉ ၶဝ်တိုၼ်းဝႃႈၶႂ်ႈလုၵ်ႉၽိုၼ်ႉဢင်းၵိတ်ႉ ဢူဝ်ႈ ႁဵတ်းၼၼ်တိၵ်းတိၵ်းဢႃႇၼႃႇ။ ယဝ်ႉၵေႃႈ ၶဝ်ၵေႃႈၶႂ်ႈလႆႈမိူင်းလွတ်ႈလႅဝ်းၵွၼ်းၶေႃၼႆႉ မႃးႁူၺ်းဢဝ် မႃးပၢႆႈဢဝ် ၸဝ်ႈၾႃႉတႆးႁဝ်းၼႆႉ လိုပ်ႈတိုၵ်းဢင်းၵိတ်ႉၶိုၼ်းၼႆႉ ဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၼၼ်ႉၼႃႇ။ မၢၼ်ႈလႆႈလွတ်ႈလႅဝ်းၵွၼ်းၶေႃ ႁဝ်းၵေႃႈၵႂႃႇယွင်ႈၸွမ်းၵူၼ်းမၢၼ်ႈၼၼ်ႉၼႃႇၼႃႇ။ ၽိူဝ်ႇဝႃႈမၢၼ်ႈလႆႈလွတ်ႈလႅဝ်းၵွၼ်းၶေႃတီႈဢင်းၵိတ်ႉယဝ်ႉၼႆ ႁဝ်းၼႆႉပဵၼ်ၶီႈၶႃႈဢင်းၵိတ်ႉယဝ်ႉ ဢမ်ႇၵႃး သမ်ႉမႃးပၢႆပဵၼ်ၶီႈၶႃႈမၢၼ်ႈထႅင်ႈၼၼ်ႉၵၼ်ၼႃႇ။ ဢၼ်ပဵၼ်ၶီႈၶႃႈမၢၼ်ႈၼႆႉ ဢၼ်ပဵၼ်ၶီႈၶႃႈဢင်းၵိတ်ႉၼႆႉ ၸမ်တုၵ်ႉၶ ပဵၼ်မိူၼ်ၶီႈၶႃႈမၢၼ်ႈၼႆႉၶႃႈလႃႈ။ ဢင်းၵိတ်ႉၶဝ် ပိူၼ်ႈမႃးဢုပ်ႉပိူင်ႇမိူင်းႁဝ်းၼႆ ပိူၼ်ႈၸႂ်ႈဝႃႈ ဢဝ်မိူင်းတႆးႁဝ်းၼႆႉ ၵႂႃႇသွၼ်ႈယူႇတႂ်ႈမိူင်းမၢၼ်ႈၶႃႈလူး။ ပိူၼ်ႈဢဝ်ၵႂႃႇသွၼ်ႈယူႇတႂ်ႈမိူင်းဢင်းၵိတ်ႉလူၺ်ႈတူင်ႇၶႃႈၼႃႇ။ မိူင်းတႆးႁဝ်းၼႆႉ ပိူၼ်ႈဢုပ်ႉပိူင်ႇၽွင်းငမ်းၵူၺ်း တီႈႁဵတ်းၼႆ။ မိူင်းမၢၼ်ႈၼႆႉ ဢဝ်ၵႂႃႇသွၼ်ႈယူႇတႂ်ႈမိူင်းဢိၼ်းတီးယႃးၶႃႈ။ ၵွပ်ႈပိူဝ်ႈဝႃႈ ဢင်းၵိတ်ႉၼႆႉ ၶဝ်မႃးယိုတ်းလႆႈမိူင်းဢိၼ်းတီးယႃး မိူင်းသီႇႁူဝ်ႇၶႃႈၼေႃႈ။ ယဝ်ႉၵေႃႈ မိူင်းသိင်ႇၵပူဝ်ႇ မလေးသျႃး ၸိူဝ်းၼႆႉ တူၵ်းယူႇတႂ်ႈဢႃႇၼႃႇဢင်းၵိတ်ႉၶႃႈၼေႃႈ။ မိူင်းမၢၼ်ႈၸိူဝ်းၼႆႉ မၢၼ်ႈၼႆႉ ႁူဝ်ၶဝ်မေႃဝႃႈ ပရိယႄႇၶဝ်ၼမ် ၵလိၵ်ႉၵလွၵ်ႉၶဝ်ၼမ်ၼႃႇၼႆၶႃႈဝႃႈ ၶီႈပႅတ်ႉၶီႈလႅၼ်ၼႃႇၼႆဝႃႈ ဢင်းၵိတ်ႉဝႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢဝ်ပိူင်ဢုပ်ႉပိူင်ႇၶွင်မိူင်းမၢၼ်ႈၼႆႉ ဢဝ်ၵႂႃႇယူႇၽၢႆႇတႂ်ႈဢုပ်ႉပိူင်ႇၶွင်မိူင်းဢိၼ်းတီးယႃးၼႆၶႃႈၼေႃႈ။ မိူင်းဢိၼ်းတီးယႃးၼႆႉၵေႃႈ ပဵၼ်မိူင်းၵလႃးၼၼ်ႉၶႃႈၼႃႇ။ မၢၼ်ႈၼႆႉ ဝႆႉၸႂ်ဢမ်ႇလႆႈၼႆၶႃႈၼႃႇ ဢင်းၵိတ်ႉၶဝ်ဝႃႈၶႃႈၼႃႇ။ ပေႃးပိူၼ်ႈၸႂ်ႉႁဵတ်းမဵဝ်းၼိုင်ႈ သမ်ႉႁဵတ်းမဵဝ်းၼိုင်ႈၼႆ ပဵၼ်ၵူၼ်းၶီႈပႅတ်ႉၶီႈလႅၼ် ၵလိၵ်ႉၵလွၵ်ႉၼႆၶႃႈဝႃႈ။ သမ်ႉပဵၼ်ၼၼ်တႄႉ မိူဝ်ႈၸဝ်ႈၾႃႉၶဝ်ၵႂႃႇတုၵ်းယွၼ်း ၵႂႃႇႁူမ်ႈဢွင်ႇသၢၼ်းတုၵ်းယွၼ်းမိူင်းလွတ်ႈလႅဝ်းၵွၼ်းၶေႃၼႆႉ ၶုၼ်ဢင်းၵိတ်ႉၶဝ် ပိူၼ်ႈတင်းတိူၼ်းမႃးၸဝ်ႈၾႃႉႁဝ်းယူႇ။ သူ ပေႃးသူၶႂ်ႈလွတ်ႈလႅဝ်းၵွၼ်းၶေႃၼႆ ယႃႇပေဢဝ်လွတ်ႈလႅဝ်းၵွၼ်းၶေႃၸွမ်းမၢၼ်ႈ။ ႁဝ်းတေသွၼ်ပၼ်ၽၢႆႇၵၢၼ်မိူင်းၵၢၼ်သိုၵ်းသူလူင်ႉလႅၼ်ႇယဝ်ႉၼႆ ၸင်ႇၵွႆႈဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃလႄႈၼႆ။ ၵမ်းၼႆႉ ၸုမ်းလွၼ်ႇၼုမ်ႇယႃႉပႃႇလႃႉ ၵူၼ်းမိူင်းတႆး ဢၼ်ၵႂႃႇႁဵၼ်းလိၵ်ႈယူႇတီႈမိူင်းမၢၼ်ႈၼႆႉသမ်ႉ ၵႂႃႇယုမ်ႇဢွင်ႇသၢၼ်း ပူၼ်ႉပႅၼ်ၼႃႇဢႃႇလႃႇၶႃႈၼေႃႈ ယုမ်ႇဢွင်ႇသၢၼ်း ယုမ်ႇဢွင်ႇသၢၼ်းတဵမ်တီႈလႄႈ ဢမ်ႇပဵၼ်သင်ၼႆၼၼ်ႉၼႃႇၼေႃႈ။ ႁဝ်းတေဢဝ်မိူင်းတႆးၼႆႉ လွတ်ႈလႅဝ်းၸွမ်းမိူင်းမၢၼ်ႈၼႃႇ ၼႆႁဵတ်းၼႆ ဢီးသူၼ်း ႁႂ်ႈၸဝ်ႈၾႃႉၼႆႉ လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင် ၸွမ်းမၢၼ်ႈတိၵ်းတိၵ်းၶႃႈၼႃႇ။ ၵမ်းၼႆႉ ပေႃးဢင်းၵိတ်ႉၶဝ်လၢတ်ႈ ဢမ်ႇထွမ်ႇၼႆၵေႃႈ ဢင်းၵိတ်ႉၶဝ်ၵေႃႈပွႆႇၼႃႇၶႃႈ။ ၶဝ်ၶႂ်ႈလႆႈမိူင်းလွတ်ႈလႅဝ်း ၵွၼ်းၶေႃၸွမ်းမၢၼ်ႈၵေႃႈ ပၼ်ၶဝ်ဢဝ်တူၺ်းလႄႈၼႆ။ ပေႃးဝႃႈဢင်းၵိတ်ႉပွႆႇပၼ်ဢဝ်ၼႆၵေႃႈ ဢဝ်မိူင်းလွတ်ႈလႅဝ်း ၵွၼ်းၶေႃၸွမ်းမၢၼ်ႈၵေႃႈ ပေႃးႁိုင်ပေႃးၼၢၼ်း မၢၼ်ႈႁုပ်ႈသိမ်းမိူင်းမၢၼ်ႈမိူင်းတႆး ၸဝ်ႈၾႃႉတႆးႁဝ်း 33 ၸဝ်ႈၵေႃႈ မၢၼ်ႈၶင်ႁႅမ်တၢႆပဵၼ်မူတ်းၶႃႈၼႃႇၼေႃႈ။ တင်ႈတႄႇၸဝ်ႈသူၺ်ႇတႅၵ်ႈၶဝ် ၸဝ်ႈၸၢမ်ႇထုၼ်းၶဝ် ၸိူဝ်းၼႆႉၶႃႈၼေႃႈ။ ပူႇၸွင်ႇသၢၼ်းၵေႃႈ မၢၼ်ႈၵေႃႈႁႅမ်တၢႆပႃးၶႃႈၼေႃႈ။ ဢၼ်ပဵၼ်ၵႃႇလူင်ဢူးၸေႃး ဢၼ်ဝႃႈမၼ်းၶႂ်ႈမႃးၶိုၼ်ႈယိပ်းမိူင်းမၢၼ်ႈမိူင်းတႆးၼၼ်ႉၶႃႈၼႃႇ။ ၸႂ်ႉလုၵ်ႈၼွင်ႉမႃး တပႄးမၼ်း ၶဝ်ႈမႃးယိုဝ်းပႅတ်ႈ ၼႂ်းႁွင်ႈလုမ်း တီႈၶဝ်မႃးၶဵၼ်တႅမ်ႈပၵ်းပိူင်လၵ်းမိူင်း တီႈယၢၼ်ႇၵုင်ႇၼၼ်ႉၶႃႈၼေႃႈ။ မႃးယိုဝ်းပႅတ်ႈ ၽူႈႁတ်းႁၢၼ်ၵဝ်ႈၵေႃႉ ဢၼ်ဝႃႈၼၼ်ႉၶႃႈၼႃႇ။ ပႃးၸဝ်ႈၸၢမ်ႇထုၼ်း ပူႇၸွင်ႇဢွင်ႇသၢၼ်းၶဝ် ၸိူဝ်းၼႆႉၶႃႈၼေႃႈ။ မီးၵဝ်ႈၵေႃႉၼႆၶႃႈဢႃႈ။ မိူဝ်ႈ 1947 ၶႃႈၼေႃႈ၊ မိူဝ်ႈၸူႇလၢႆႇ 19 ၼႆႉ မိူဝ်ႈလိူၼ်ၵရၵတႃး လိူၼ်ထီႉ 7 ၶႃႈၼေႃႈ၊ ဝၼ်းထီႉ 19 ၼၼ်ႉၶႃႈၼေႃႈ။ ၸဝ်ႈၾႃႉတႆးႁဝ်း ဢၼ်တီႈၵိုတ်းတင်းလၢႆၼႆႉၵေႃႈ ပႆႇတူင်ႉပႆႇတိုၼ်ႇ ပႆႇႁူႉတူဝ်ၵွၼ်ႇၶႃႈၼေႃႈ။ တိုၵ်ႉႁႃတင်ႈမိူင်း လွတ်ႈလႅဝ်းၵွၼ်းၶေႃၸွမ်းမၢၼ်ႈယူႇထႅင်ႈ။ မိူၼ်ၸိူင်ႉၼင်ႇ ၸဝ်ႈသူၺ်ႇတႅၵ်ႈၶဝ် ၸိူဝ်းၼႆႉၵေႃႈ ဢူးၼုၵေႃႈ ယုၵ်ႉယွင်ႈၸဝ်ႈသူၺ်ႇတႅၵ်ႈ ပဵၼ်တမတၶွင်မိူင်းမၢၼ်ႈမိူင်းတႆးၼႆ မၼ်းၸဝ်ႈၵေႃႈ ၸူမ်းမႃးၸူမ်းၶႃႈၼေႃႈ။ ၽိူဝ်ႇ 1962 မႃးၼႆႉ ၼေႇဝိၼ်းၼႆႉ ႁွင်ႉၸဝ်ႈၾႃႉတႆးႁဝ်း လူင်းၵႂႃႇႁဵတ်းပၢင်ၵုမ်ၵၼ် တီႈယၢၼ်ႇၵုင်ႇႁေၼႆ ၸတ်းပၼ်တီႈၼွၼ်းၶႅမ်ႉၶႅမ်ႉ ႁၢင်ႈလီႁၢင်ႈငၢမ်းႁေၼႆၵေႃႈ ၵၢင်ၶိုၼ်း တီ 2 ၶႃႈၼေႃႈ၊ ဝၢႆး 2 မူင်းၵၢင်ၶိုၼ်းၼႆႉ မၢၼ်ႈဢဝ်သိုၵ်းမႃးဝႅတ်ႉလွမ်ႉႁူင်းႁႅမ်းမူတ်းႁေလႄႈ ယွပ်ႉတူဝ်ၸဝ်ႈၾႃႉၶဝ်ၵႂႃႇ တူၵ်းၶွၵ်ႈဢိၼ်းၸဵင်ႇၶႃႈၼေႃႈ။ ၶၢဝ်းတၢင်းပီပၢႆၵေႃႈ ႁႅမ်တၢႆပႅတ်ႈမူတ်းၼႆၶႃႈၼေႃႈ။ ၼႆႉ ၸဝ်ႈသူၺ်ႇတႅၵ်ႈၶဝ် ၸိူဝ်းၼႆႉ ပိူၼ်ႈႁၼ်တူဝ်တၢႆၶဝ် ၶဝ်ဝႃႈ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၼႆႉမၼ်းလီၸဵပ်းၸႂ်ၼႃႇၶႃႈၼႃႇ၊ လီၸဵပ်းၸႂ်။ မၢၼ်ႈၼႆႉ ၵလိၵ်ႉၵလွၵ်ႉ ပိၼ်ႈပွၼ်ႉၶႃႈၼေႃႈ။ ယဝ်ႉၵေႃႈ လၢတ်ႈၵႂၢမ်းၼႆႉ သူပ်းလႄႈတင်းၸႂ်ၼႆႉ ဢမ်ႇတူင်ႇၵၼ်ၼႆ ဢၼ်ထႆးၶဝ်ဝႃႈၼၼ်ႉၶႃႈၼေႃႈ။ မၼ်းပဵၼ်ၼႆ မၢၼ်ႈၼႆႉ မႃးတိုၵ်းမိူင်းထႆးၵွႆသွင်ပွၵ်ႈၶႃႈၼႃႇ။ မိူဝ်ႈၵွၼ်ႇၼႆႉ ထႆးၼႆႉ ၸဵပ်းၸႂ်ၼိူဝ်မၢၼ်ႈၼႆႉ ပေႉၸႂ်ၶႃႈ တိုၵ်ႉႁၢႆမႃးၸူဝ်ႈ ၶၢဝ်းတၢင်း 20 ပီမႃးၼႆႉၶႃႈၼေႃႈ။ ဢၼ်တီႈမၢၼ်ႈၶဝ် ထႆးၶဝ် ၸဵပ်းၸႂ်လိူဝ်ၼေႃႈ ၼိူဝ်မၢၼ်ႈမႃးပေႉၵိၼ်မိူင်းထႆးၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ တင်းထႆးတင်းမၢၼ်ႈၶဝ်ၵေႃႈ ပိုင်ႈဢိင်ထုရၵိတ်ႉၵၼ် ၵႃႉတၢင်းၵႃႉတၢင်းၶၢႆ ၼမ်ႉမၼ်းၵႅတ်ႉၵၼ် ၸိူင်ႉၼႆႁေလႄႈ လွင်ႈၸဵပ်းၸႂ်ၸိူဝ်းၼၼ်ႉၵေႃႈ ဢဝ်ဝႆႉဝႄႈပဵၼ်ဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈၵႂႃႇၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ဢၼ်ပီႈၼွင်ႉတႆးႁဝ်းၺႃးၼႆႉ ၼႃႇလိူဝ်သေမိူင်းထႆးၶႃႈၼေႃႈ။ မိူင်းထႆးၼႆႉ သွင်ပွၵ်ႈ မိူင်းဢယုတ်ႉထယႃး လူႉလႅဝ်ၼႆႉၶႃႈၼေႃႈ။ မၢၼ်ႈၶဝ်မႃးတိုၵ်း မႃးယိုဝ်းဢဝ်ႁၢင်ႈႁေႃမိူင်းၶွင်ဢယုတ်ႉထယႃးၼႆႉ ၵူၼ်ႇပင်းလူႉလႅဝ်ၵႂႃႇသွင်ပွၵ်ႈၶႃႈၼေႃႈ။ ပွၵ်ႈထီႉၼိုင်ႈၼႆႉၼႆ တေပဵၼ်ၽူႈလဵင်ႉၼွင်ႉၼႆႉၶႃႈၼေႃႈ ပယိၼ်းၼွင်ႇၶႃႈၼေႃႈ ဢွၼ်ႁူဝ်သိုၵ်းႁူဝ်ႁၢၼ် မႃးတိုၵ်းမိူင်းတႆး ဢၼ်တၢင်း တိုၵ်းၼႂ်းမိူင်းမၢၼ်ႈ ပေႃးပေႉဢဝ်ၶိုၼ်ႈမႃး လၢမ်းၶိုၼ်ႈမႃးမိူင်းတႆးၶႃႈၼေႃႈ။ ပေႃးလၢမ်းၶိုၼ်ႈမႃးမိူင်းတႆး သိုၵ်းၸဝ်ႈၾႃႉတႆးႁဝ်းၵၢၼ်ႉၶဝ်ၼႆႉၵေႃႈ ဢဝ်ၵူၼ်းတႆးႁဝ်းၶႃႈ ႁဵတ်းပဵၼ်သိုၵ်းၶဝ်လႄႈ မႃးတိုၵ်းမိူင်းထႆးၶႃႈၼေႃႈ။ မိူင်းၵဵင်းမႆႇၵေႃႈ ၵၢၼ်ႉၶဝ်၊ မိူင်းသုၶူဝ်ထႆး ၵမ်ႇၽႅင်ႇၽဵတ်ႉ ၽိသၼုလူၵ်ႈၵေႃႈ ၵၢၼ်ႉမၢၼ်ႈ၊ ဢုတ်ႉတရရိတ်ႉ ၸိူဝ်းၼႆႉၶႃႈၼေႃႈ။ ႁူဝ်မိူင်းၼိူဝ် ၸိူဝ်းၼႆႉ ၵၢၼ်ႉမၢၼ်ႈမူတ်း ယဝ်ႉၵေႃႈ ဢဝ်ၵႂႃႇလွမ်ႉႁွပ်ႈ ဢယုတ်ႉထယႃးၶႃႈၼေႃႈ။ မၢၼ်ႈၼႆႉ ၶိုၼ်ႈမႃးသွင်ငႃးၶႃႈၼေႃႈ၊ မႃးတၢင်းၸေႇတီႇသၢမ်ဢူင်း ဢၼ်ဝႃႈၼၼ်ႉ ငႃးၼိုင်ႈၶႃႈၼေႃႈ၊ ၽယႃးတူင်းသူႇ ဢၼ်ဝႃႈၼၼ်ႉ မႃးတၢင်းရၼွင်းမၼ်းၶႃႈၼေႃႈ။ ယဝ်ႉၵေႃႈ မႃးတၢင်းၵဵင်းတုင်ၼႆႉ ထႅင်ႈငႃးၼိုင်ႈၶႃႈၼေႃႈ၊ မႃးတိုၵ်းၸဝ်ႈၾႃႉမိူင်းတႆးႁဝ်းႁေ ၶဝ်ႈမႃးတၢင်းမႄႈသၢႆၼႆႉၶႃႈၼေႃႈ၊ မႃးလွမ်ႉမိူင်းၵဵင်းမႆႇ မႃးလွမ်ႉမိူင်းဢယုတ်ႉထယႃး ၸိူဝ်းၼႆႉ သွင်ပွၵ်ႈၶႃႈ။ ပီႈၼွင်ႉထႆးၶဝ်ၼႆႉ ၸဵပ်းၸႂ်ၼိူဝ်မၢၼ်ႈ ပေႉၸႂ်ၶႃႈ။ မႃးလူလၢႆၼၢင်းယိင်းထႆးၶႃႈၼေႃႈ၊ ၵၼ်ႉၸၼ်လူလၢႆ ႁႅမ်တၢႆ၊ ၵူၼ်းၸၢႆးၵေႃႈႁႅမ်တၢႆ၊ မႄႈယိင်းၵေႃႈ ဢဝ်ၼွၼ်းၸွမ်းႁေ ဢဝ်လႅဝ်းၽၼ်းၶေႃးတၢႆႁႂ်ႈၼႆ ၼမ်ၼႃႇၶႃႈၼေႃႈ။ လွၼ်ႉၼႆႉ ၵမ်ဝိုတ်ႉၶိုၼ်ႈၽႃႉ ဢဝ်လႅဝ်းၶၢမ်ႇတႂ်ႈမၼ်းၼႆၶႃႈဝႃႈၼႃႇ။ မၢၼ်ႈၼႆႉ မၼ်းမိူၵ်ႈၵႃႈၼၼ်ႉၶႃႈ။ ၼႆႉ ပီႈၼွင်ႉထႆးၶဝ် ပိူၼ်ႈၸဵပ်းၸႂ်မႃး ၶၢဝ်းတၢင်း 200-300 ပီၶႃႈၼေႃႈ။ ၵမ်းၼႆႉ ၸဝ်ႈမိူင်းၽိသၼုလူၵ်ႈၶႃႈၼေႃႈ ဢၼ်ပဵၼ် ၸဝ်ႈၾႃႉၼရေးသူၼ်ၼႆႉၶႃႈၼႃႇ၊ ပေႃႈၶဝ်ၵေႃႈ ပဵၼ်ၸဝ်ႈၶုၼ်ႁေႃၶမ်း ယူႇတီႈၽိသၼုလူၵ်ႈၼႆႉၶႃႈ။ ယဝ်ႉၵေႃႈ မီးလုၵ်ႈသွင်ၵေႃႉၶႃႈၼေႃႈ၊ မီးလုၵ်ႈယိင်းၵေႃႉၼိုင်ႈ လုၵ်ႈၸၢႆးၵေႃႉၼိုင်ႈ။ လုၵ်ႈယိင်းၼႆႉ ပဵၼ်သၢဝ်ၶိုၼ်ႈမႃးၶႃႈၼေႃႈ၊ ဢႃႇယု 16-17 ပဵၼ်သၢဝ်ႁၢင်ႈလီ ဝႃႈႁၢင်ႈလီၶႃႈၼေႃႈ၊ ပီႈၼၢင်းၸဝ်ႈၾႃႉၼရေးသူၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၸဝ်ႈၾႃႉၼရေးသူၼ်ၼႆႉၵေႃႈ တိုၵ်ႉႁႃပဵၼ်လွၼ်ႉႁၢႆးဢွၼ်ႇၶိုၼ်ႈမႃး ဢႃႇယု 7-8 ၶူပ်ႇၶႃႈၼေႃႈ၊ မႅၼ်ႈၽွင်းလူၼ်ႉၽွင်းလႅတ်းမၼ်း။ ၵမ်းၼႆႉ ၸဝ်ႈမိူင်းၽိသၼုလူၵ်ႈၼႆႉၵေႃႈ တူၺ်းႁၼ်ထိုင်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ၊ မၢၼ်ႈမႃးလွမ်ႉမိူင်းၽိသၼုလူၵ်ႈၼႆႉႁေၵေႃႈဝႃႈ တေယွမ်းသုမ်းပၼ်မိူင်းႁဝ်းလီလီၼႄႇ၊ ဢမ်ႇၼၼ်ၵေႃႈ ႁဝ်းတေလႆႈၶဝ်ႈတိုၵ်းဢဝ်ၽၼ်းဢဝ်ၼႆ။ မိူဝ်ႈၸဝ်ႉတႄႉၵေႃႈ ဢမ်ႇယွမ်းသုမ်းၵဝ်ၶႃႈၼေႃႈ၊ ၵူၺ်းၵႃႈ မၢၼ်ႈၶဝ်ၼႆႉ ပွႆႇမၢၵ်ႇၶဝ်ႈမႃးၼႂ်းမိူင်းၽိသၼုလူၵ်ႈၸိူဝ်းၼႆႉ ၶဝ်ၵေႃႈ ဢမ်ႇၵႅတ်ႇၶႄၵၢင်ၵူၼ်းမိူင်းၶဝ်လႆႈၶႃႈၼေႃႈ။ မၢၵ်ႇၸိူဝ်းၼႆႉ မႃးတူၵ်းတိူဝ်ႉသႂ်ႇၵူၼ်းမိူင်း လႆႈတၢႆလူႉၼမ်ၶႃႈၼႃႇ။ ယဝ်ႉၵေႃႈ ၶဝ်ဢဝ်ၵၢင်ႇၸိူဝ်းၼႆႉ ယိုဝ်းၶဝ်ႈမႃး ၸဝ်ႈၶုၼ်ႁေႃၶမ်း ၽိတ်ႉသၼုလူၵ်ႈၵေႃႈ ယွမ်းပၼ်မၢၼ်ႈၶႃႈၼေႃႈ။ ႁဝ်းတေယွမ်းသုမ်းပၼ်သူယဝ်ႉဝႃႈ၊ ႁဝ်းတေႃႇသူႈသူၵေႃႈဢမ်ႇပေႉ၊ ႁဝ်းတေႁဵတ်းပဵၼ်မိူင်းပီႈမိူင်းၼွင်ႉၵၼ်ၵႂႃႇ၊ ႁဝ်းမီးလုၵ်ႈယိင်းၵေႃႉၼိုင်ႈ လုၵ်ႈၸၢႆးၵေႃႉၼိုင်ႈၼႆၵေႃႈ ဢဝ်ဝႆႉပဵၼ် တေသၢၵ်ႈပၼ်သူၼႆၼႃႇ။ ဢၼ်ပဵၼ်လုၵ်ႈယိင်းသၢဝ်ၶွင်ၸဝ်ႈၶုၼ်ႁေႃၶမ်း ၽိတ်ႉသၼုလူၵ်ႈၼႆႉၶႃႈၼေႃႈ၊ ပဵၼ်ပီႈၼၢင်း သၽၢၼ်ႇၼရေးသူၼ်ၼႆႉၵေႃႈ ပူႇလဵင်ႉၼွင်ႉ ဢဝ်မိူဝ်းၶႃႈၼေႃႈ၊ ဢဝ်မိူဝ်းႁဵတ်းၼၢင်းႁေႃၶမ်းပႅတ်ႈၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်လုၵ်ႈၸၢႆးၼႆႉၵေႃႈ ဢဝ်မိူဝ်းႁဵတ်းလုၵ်ႈၵဵပ်းၶႃႈၼေႃႈ။ သၽၢၼ်ႇၼရေးသူၼ်ၼႆႉ မိူဝ်းယူႇမိူင်းမၢၼ်ႈ မိူင်းႁၢင်ႇသႃႇဝတီႇၶႃႈၼေႃႈ၊ ႁၢၼ်ႇတႃႇဝတီႇ ဢၼ်မၢၼ်ႈၶဝ်ဝႃႈၼႃႇ။ ပေႃးထႆးၶဝ်ဝႃႈ မိူင်းႁူင်ႇသႃႇဝတီႇ ဢၼ်ၼၼ်ႉၼႃႇ ၶႅမ်ႉၼႃႇၼႆၶႃႈ၊ မၼ်းယူႇတီႈပၵူဝ်းၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ မၼ်းတေၵိုတ်းႁွႆးႁေႃၵဝ်ႇမၼ်းၵူၺ်းယဝ်ႉၶႃႈ၊ မၼ်းတေဢမ်ႇမီးယဝ်ႉၶႃႈၼေႃႈ။ မိူင်းႁၢင်ႇသႃႇဝတီႇၼႆႉ ပီပွင်းမၼ်းၵေႃႈ 200-300 ပီယဝ်ႉၶႃႈၼေႃႈ၊ ၵိုတ်းၸိုဝ်ႈမၼ်းယဝ်ႉၶႃႈ။ ၵမ်းၼႆႉ ၸဝ်ႈၽၢၼ်ႇၼရေးသူၼ်ၼႆႉ ထုၵ်ႇသိုၵ်းပူႇလဵင်ႇၼွင်ႇ ပူႇလဵင်ႇၼွင်ႇၶဝ် ယွပ်းမိူဝ်းႁေ ၵူၺ်းၵႃႈ ဢမ်ႇမိူဝ်းႁဵတ်းႁၢႆႉၵေႃႈၶႃႈၼေႃႈ၊ ဢဝ်မိူဝ်းႁဵတ်းပဵၼ်လုၵ်ႈၵဵပ်းၼၼ်ႉၶႃႈၼေႃႈ။ သွၼ်ပၼ်လိၵ်ႈလၢႆးပၢႆးပေႇ သွၼ်ပၼ်လၢႆးတိုၵ်းသိုၵ်းၸိူဝ်းၼႆႉၶႃႈၼေႃႈ၊ ၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်းႁေ မၼ်းၸၢႆးၵေႃႈ ၶႅၼ်ႇၶိုၼ်ႈမႃးၶႃႈၼေႃႈ။ မၼ်းၸၢႆးၶႅၼ်ႇၶိုၼ်ႈမႃး မၼ်းၵေႃႈမီးၼႂ်းၸႂ်မၼ်းဝႆႉဝႃႈ ပေႃးၵဝ်ယႂ်ႇမႃး ၵဝ်တေဢၢၼ်းလုၵ်ႉၽိုၼ်ႉဢဝ်မိူင်းတႆးႁဝ်း လွတ်ႈလႅဝ်းတႂ်ႈမိူင်းမၢၼ်ႈၼႆၶႃႈၼေႃႈ။ လုၵ်ႉၽိုၼ်ႉဢဝ်ၶိုၼ်းမိူင်းထႆးႁဝ်းၼႆႉ ႁႂ်ႈလွတ်ႈလႅဝ်းတႂ်ႈမိူင်းမၢၼ်ႈၼႆ။ မၼ်းမၵ်းမၢႆၸႂ်မၼ်းဝႆႉ ၸဵမ်မိူဝ်ႈမၼ်းပဵၼ်လုၵ်ႈဢွၼ်ႇၸၢႆး ဢႃႇယု 8 ၶူပ်ႇၶႃႈၼေႃႈ။ မၼ်းၵေႃႈၽိုၵ်းဢဝ်ႁဵၼ်းဢဝ် ၽိုၵ်းဢဝ်ႁဵၼ်းဢဝ် ၵမ်းၼႆႉ မၼ်းၼႆႉသမ်ႉမီးၵႆႇတူဝ်ၼိုင်ႈၼႆၶႃႈဝႃႈ ၵႆႇၽူႈၶႃႈၼႃႇ ႁၢင်ႈလီၼႃႇၶႃႈၼေႃႈ ၵႆႇၽူႈ။ ပေႃးႁဝ်းၵႂႃႇၸွမ်းမိူင်းထႆးၼႆႉ ႁဝ်းတေႁၼ်ပိူၼ်ႈဢဝ်ႁၢင်ႈၵႆႇဝႆႉၸွမ်းႁူဝ်တၢင်းႁၢင်ႈတၢင်း ၵႆႇၽူႈလႅင်ၼၼ်ႉၶႃႈၼေႃႈ။ ပိူၼ်ႈတေႁဵတ်းၵႆႇပွမ်ဝႆႉၶႃႈၼေႃႈ ပိူၼ်ႈတေဢဝ်ပုၼ်ႁဵတ်းၼၼ်ႉၶႃႈၼႃႇ။ ဢၼ်ၼၼ်ႉပိူၼ်ႈႁဵတ်းဝႃႈပဵၼ်ၵႆႇၽူႈၽြႃးၸဝ်ႈၼရေးသူၼ်ၼႆၶႃႈၼေႃႈ ၸဝ်ႈၶုၼ်ႁေႃၶမ်းၼရေးသူၼ်။ ၵမ်းၼႆႉ ၸဝ်ႈၶုၼ်ႁေႃၶမ်းၼရေးသူၼ်ၼႆႉ မိူဝ်ႈမၼ်းပဵၼ်ၶုၼ်ၸၢႆးဢွၼ်ႇ ယူႇတီႈမိူင်းႁၢင်ႇသႃႇဝတီႇ မိူင်းမၢၼ်ႈၼႆႉၶႃႈ ၶဝ် မၼ်းဢဝ်ၵႆႇမၼ်းၼႆႉ ၵႂႃႇတေႃႇၵၼ်တင်းၵႆႇလုၵ်ႈၸဝ်ႈၶုၼ်ႁေႃၶမ်းမိူင်းမၢၼ်ႈ လုၵ်ႈပူႇလဵင်ႉၼွင်ႉၼႆႉၶႃႈၼေႃႈ ဢၼ်ပဵၼ်လုၵ်ႈတႄႉမၼ်းၼႆႉ ၼၼ်ႇထပူႇလဵင်ႇ ဢၼ်ၼၼ်ႉၼႆႉ တေႃႇၵႂႃႇတေႃႇမႃးၼႆႉ ဢဝ်ၵႆႇၸဝ်ႈၽြႃးၼရေးသူၼ်ၼႆႉ ပေႉၼႆၶႃႈဝႃႈၼႃႇ။ ယဝ်ႉၵေႃႈ ၵႆႇၽြႃးၸဝ်ႈၼရေးသူၼ်ၼႆႉ ပိတ်ႉပၼ်ၵႆႇၶွင်ၼၼ်ႇတပူႇလဵင်ႇၼႆႉ ဢဝ်တႃမၼ်းဝွတ်ႇၵႂႃႇၼႆၶႃႈၼေႃႈ။ လူၺ်ႈမၼ်းၼႆႉ ၵႂႃႇပၵ်းသႂ်ႇတႃႁေ ဝွတ်ႇႁေၵေႃႈ ဢဝ်တၢႆပႅတ်ႈၼႆၶႃႈၼေႃႈ။ ၵႆႇတူဝ်ၼၼ်ႉၵေႃႈ ႁဵတ်းၼၼ်ႁေ ၼၼ်ႇတပူႇလဵင်ႇၼႆႉၵေႃႈ ၸႂ်လမ်ၼႃႇၼႆဝႃႈ။ ၽြႃးၸဝ်ႈၼရေးသူၼ်ဝႃႈ ၵႆႇၵဝ်ၼႆႉၵေႃႈ ပေႉၵႆႇသူၼႆႉ ပေႃးၵဝ်ယႂ်ႇမႃးၼႆႉ ၵဝ်တေတိုၵ်းသူမူတ်းမူတ်းဢႃႈ၊ သူၸိူဝ်းၼႆႉ တေလႆႈယူႇတႂ်ႈၵဝ်မူတ်းမူတ်း၊ မိူင်းထႆးႁဝ်းၼႆႉ တေလႆႈလွတ်ႈလႅဝ်းၵွၼ်းၶေႃ တေဢမ်ႇလႆႈယူႇတႂ်ႈမၢၼ်ႈသူၼႆၼႆ မၼ်းဝႃႈဝႆႉၸိူင်ႉၼၼ် တႄႇမိူဝ်ႈမၼ်းပဵၼ်လုၵ်ႈဢွၼ်ႇၸၢႆး ဢႃႇယု 8 ၶူပ်ႇၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ လုၵ်ႈၶုၼ်ႁေႃၶမ်းမၢၼ်ႈၼႆႉၵေႃႈ ၸႂ်လမ်ပေႇၸႂ် မိူဝ်းတိူင်ႇလၢတ်ႈၼႄပေႃႈၶဝ်ၶႃႈၼေႃႈ။ ပေႃႈၶဝ်ၵေႃႈဝႃႈ ၵေႃႈယွၼ်ႉမၼ်းၼႃႇ မၼ်းပဵၼ်လုၵ်ႈဢွၼ်ႇ မၼ်းဝႃႈဝီႈဝႃႈဝႃႈၵႂႃႇ ဝႃႈၵႂႃႇဝႃႈၵႂႃႇပဵၼ်ၵူၺ်းဢေႃႈၼႆ ပိူၼ်ႈၵေႃႈဢမ်ႇပေႃးသႂ်ႇၸႂ်မၼ်းၼႃႇ။ မၼ်းၼႆႉၵေႃႈ လၵ်ႉသွၼ်ၵၢၼ်သိုၵ်းၵၢၼ်ၵူႈမဵဝ်း ၽၢႆႇတိုၵ်းသိုၵ်းတိုၵ်းသိူဝ်ၸိူဝ်းၼႆႉ ၶႅၼ်ႇမႃး ၶႅၼ်ႇမႃး ၶႅၼ်ႇမႃး။ ၵမ်းၼႆႉ မၼ်းၵေႃႈ ၶိုၼ်းပွၵ်ႈမႃး ၶိုၼ်းမိူင်းဢယုတ်ႉထယႃးၶႃႈၼေႃႈ။ ၸဝ်ႈ ၽိူဝ်ႇဝႃႈမၼ်းၵေႃႈယႂ်ႇယဝ်ႉၼႆ ပဵၼ်ဝၢဝ်ႇၶိုၼ်ႈမႃးၼႆ မၼ်းၵေႃႈယွၼ်းဢၶႂၢင်ႉၶွင် ပူႇလဵင်ႉၼွင်ႉၶႃႈၼေႃႈ တေၶိုၼ်းပွၵ်ႈမိူဝ်းၵႂႃႇယူႇတီႈမိူင်းဢယုတ်ႉထယႃးၼႆၼေႃႈ။ ယဝ်ႉၵေႃႈ တေမိူဝ်းၶိုၼ်းပူၵ်းပွင်ၶိုၼ်းမိူင်းဢယုတ်ႉထယႃးၼႆ။ မိူဝ်ႈၽွင်းၼၼ်ႉ ၼႂ်းမိူင်းဢယုတ်ႉထယႃးၼႆႉ တူၵ်းပဵၼ်မိူင်းၶိုၼ်ႈၶွင်မိူင်းမၢၼ်ႈ ယူႇၽၢႆႇတႂ်ႈၵုမ်းၵမ်မိူင်းမၢၼ်ႈ။ ၵမ်းၼႆႉ ပူႇလဵင်ႉၼွင်ႉၵေႃႈဝႃႈ ဢမ်ႇပဵၼ်သင် ၸဝ်ႈၶႂ်ႈမိူဝ်းၵေႃႈမိူဝ်းၼႆ ၸဝ်ႈၵေႃႈယႂ်ႇယဝ်ႉၼႆ ၵူၺ်းၼႃႇ တေလႆႈယူႇၽၢႆႇတႂ်ႈၶွင်မိူင်းမၢၼ်ႈၼႆ။ မၼ်းၵေႃႈဝႃႈ ဢေႃႈ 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 ၼႆ။ ၽိူဝ်ႇမႃးၽႅဝ်မိူင်းထႆးယဝ်ႉ မၼ်းၸၢႆးၼႆႉ မႃးၶွတ်ႇၽွတ်ႈဢဵၼ်ႁႅင်းသိုၵ်း ၽၢႆႇသိုၵ်း ၽၢႆႇတိုၵ်း ၽၢႆႇသိူဝ်ၼႆႉ တူပ်ႇမၢၼ်ႈၶိုၼ်းၶႃႈၼေႃႈ။ ၵမ်းၼႆႉ မၢၼ်ႈၶဝ်ယွၼ်းမႃး ဢၼ်ပဵၼ်ငိုၼ်းၶွၼ်ႇ ၽၢၼ်ႇတႃႇငိုၼ်းတွင်း ၼိုင်ႈပီၼိုင်ႈပွၵ်ႈၼၼ်ႉၶႃႈၼႃႇ မၼ်းသႂ်ႇဢဝ် မၼ်းသႂ်ႇဢဝ် မိူင်းထႆးလႄႈမိူင်းမၢၼ်ႈၼႆႉ ပဵၼ်ၽူႈၶဵၼ်ၵၼ် ႁဝ်းဢမ်ႇယူႇတႂ်ႈမိူင်းမၢၼ်ႈဢဝ်ၼႆ ပရၵၢတ်ႇ ပေႃးပရၵၢတ်ႇယဝ်ႉၵေႃႈ တိုၵ်းၵၼ်ၼၼ်ႉၼႃႇ မၢၼ်ႈၼႆႉ ၼၼ်ႇထပူႇလဵင်ႇၼႆႉ ဢဝ်ဢဵၼ်ႁႅင်းသိုၵ်းမႃး တင်းၼမ်တင်းလၢႆ ႁမ်ႉၵၼ် ႁမ်ႉၵၼ်ၼႆႉ တိုၵ်းတိုၵ်းၼႆႉ ၵမ်းလိုၼ်းသုတ်းမႃး ၽြႃးၸဝ်ႈၼရေးသူၼ်ၼႆႉ ပေႉၶႃႈၼေႃႈ။ တေႃႇထိုင်ပေႃးဢဝ်မိူင်းထႆးၼႆႉ လႆႈလွတ်ႈလႅဝ်းၵွၼ်းၶေႃ တႂ်ႈမိုဝ်းမၢၼ်ႈၶႃႈ။ ႁဵတ်းၼၼ်ယဝ်ႉ မိူင်းထႆးၼႆႉ လႆႈလွတ်ႈလႅဝ်းၵွၼ်းၶေႃ ယူႇၵတ်းယူႇယဵၼ်မႃး ပီယၢဝ်းၶၢဝ်းႁိုင်ၶႃႈၼေႃႈ။ လႆႈထႅင်ႈမႃး ထႅင်ႈမွၵ်ႈ 200 ပီၼႆႉ သမ်ႉမီးထႅင်ႈ မၢၼ်ႈၵေႃႉၼိုင်ႈၶႃႈၼေႃႈ။ မၢၼ်ႈၵေႃႉၼႆႉၵေႃႈ ပဵၼ်ၵူႇၵၢင်ႉၵူႇၵေႇၵူၺ်းၵႃႈဝႃႈ မိူဝ်ႈတႄႇတႄႉ ၸိုဝ်ႈႁွင်ႉဝႃႈ ဢူးဢွင်ႇၸေႇယႃႉၼႃႇ ဢလွင်းၽယႃး ဢူးဢွင်ႇၸေႇယႃႉ ဢၼ်မၢၼ်ႈဝႃႈၼၼ်ႉၶႃႈၼႃႇ။ ၵူႇၵၢင်ႉၵူႇၵေႇၼႆႉ သမ်ႉမိူဝ်ႈပၢၼ်ၼၼ်ႉ ဢၼ်ပဵၼ်ၸူၼ်ၼႆႉ ႁိူင်းၼႃႇဝႃႈ ထၢင်ႇဝႃႈၼႆႉ ၸူၼ်ၼႆႉႁိူင်းၼႃႇ။ မၼ်းၵေႃႈ တင်းမူႇထႃးမၼ်း လုၵ်ႈၼွင်ႉတပႄးမၼ်းႁေ ၵႂႃႇၺွပ်းၸူၼ်တီႉၸူၼ်မႃး ပၼ်တၢမ်ႇႁႂ်ႈၼႆတိၵ်းတိၵ်း။ ၵမ်းလိုၼ်းသုတ်းမႃး မၼ်းၼႃႇ ဢဝ်ၸႂ်မၼ်းႁတ်းမၼ်းႁၢၼ်ၼႃႇ ဢႃႇလႃႇႁေၵေႃႈ ၵဵပ်းသိုၵ်းၸူႉသိုၵ်းႁေ တိုၵ်းၶိုၼ်းၸဝ်ႈၽႃႉၼႃႇ တိုၵ်းၶိုၼ်းၸဝ်ႈၶုၼ်ႁေႃၶမ်း။ ၸဝ်ႈၶုၼ်ႁေႃၶမ်း ပေႃးၵၢၼ်ႉမၼ်းၵေႃႈ ပဵၼ်မိူင်းပဵၼ်မိူင်းၼႆ မႃးတိုၵ်းမိူင်းတႆး မိူင်းတႆးၵေႃႈၵၢၼ်ႉႁႂ်ႈၼႃႇ ၸဝ်ႈ ၵမ်းလိုၼ်းသုတ်းမႃး မၼ်းဝႃႈ တူဝ်မၼ်းပဵၼ်ဢလွင်းၽယႃး ဢူးဢွင်ႇၸေႇယႃႉၼႆ။ ၼႆၵေႃႈ ၶႂ်ႈမိူၼ်ၸိူင်ႉၼင်ႇ ပူႇလဵင်ႉၼွင်ႉၵေႃႈၶႃႈ ၶိုၼ်ႈမႃးတၢင်းၸေႇတီႇသၢမ်ဢူင်း ၶိုၼ်ႈမႃးတၢင်းၵဵင်းတုင်ၼႆႉ ႁဵတ်းမႃးသွင်ၼႃး တိုၵ်းၵၼ်တင်းထႆး မႃးလွမ်ႉႁွပ်ႈမိူင်းထႆးဝႆႉ။ မၼ်းၼႆႉမႃးတၢႆတီႈမိူင်းထႆးၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိုၼ်မၢၵ်ႇမွၵ်ႈၼႆႉၶႃႈၼေႃႈ ပိုၼ်မၢၵ်ႇပုင်းလူင်ၼႆႉ မၼ်း မၼ်းတႅၵ်ႇၼႆၶႃႈၼေႃႈ။ ပေႃးတႅၵ်ႇၵေႃႈ တႅၵ်ႇသႂ်ႇဢူးဢွင်ႇၸေႇယႃႉၼႆၶႃႈၼေႃႈ၊ ဢဝ်တၢႆၵႂႃႇၼႆၶႃႈၼေႃႈ။ ၶဝ်ၵေႃႈၼႆႉ ထွႆမိူဝ်းၶိုၼ်းၶႃႈၼေႃႈ။ ၵူၺ်းၵႃႈ တၢင်းမိူင်းမၢၼ်ႈတႄႉ ၶဝ်ၵေႃႈဝႃႈ ဢမ်ႇၸႂ်ႈဝႃႈ မၢၵ်ႇတႅၵ်ႇသႂ်ႇမၼ်းတၢႆၶႃႈၼေႃႈ၊ ဝႃႈမႃးပဵၼ်ၼၢဝ်ၼူၵ်ႉသေ လႆႈတၢႆၵႂႃႇၼႆၶႃႈဝႃႈ။ တႄႇဝႃႈ ၼႂ်းပိုၼ်းထႆး ပိူၼ်ႈတႅမ်ႈဝႆႉတႄႉ ၵွပ်ႈပိူဝ်ႈဝႃႈ ၶဝ်မႃးယိုဝ်းသႂ်ႇမိူင်းဢယုတ်ႉထယႃးႁေၵေႃႈ ပိုၼ်းၼႆႉတႅၵ်ႇသႂ်ႇမၼ်းႁေၵေႃႈ မၼ်းလႆႈတၢႆၵႂႃႇၼႆၶႃႈၼေႃႈ။ ၵမ်းၼႆႉ ၶဝ်ၵေႃႈမႃးႁုပ်ႈသိမ်းလႆႈမိူင်းထႆးၶႃႈ။ ၽိူဝ်ႇႁုပ်ႈသိမ်းလႆႈမိူင်းထႆးယဝ်ႉၼႆ ၵေႃႉမႃးတေႃႇသူႈပေႉမၢၼ်ႈၶိုၼ်းၼႆႉ သမ်ႉပဵၼ်ၸဝ်ႈၾႃႉတၢၵ်ႇသိၼ်ၶႃႈၼေႃႈ။ ၾႃႉၸဝ်ႈတၢၵ်ႇသိၼ် ဢၼ်ဝႃႈၼႆႉ ယူႇတၢင်းမိူင်းတၢၵ်ႇၼႆႉၶႃႈၼေႃႈ။ ပေႃးလုၵ်ႉတၢင်းမိူင်းလမ်းပၢင်းၼႆႉၵႂႃႇ တၢင်းၸၢၼ်းသိုဝ်ႈသိုဝ်ႈၼႆႉ ၵႂႃႇၽႅဝ်ၸင်ႇဝတ်ႉတၢၵ်ႇၶႃႈၼေႃႈ။ ၾႃႉၸဝ်ႈတၢၵ်ႇသိၼ်ၼႆႉၵေႃႈ ပဵၼ်လုၵ်ႈၸဝ်ႈဢမၢတ်ႈၶွင်မိူင်းတၢၵ်ႇၶဝ်ၶႃႈ။ ၼႆႉၵေႃႈ မၼ်းၵေႃႈၶႅၼ်ႇတႄႉၶႅၼ်ႇဝႃႈၶႃႈ ၽၢႆႇတိုၵ်းသိုၵ်းတိုၵ်းသိူဝ်ၼႆႉၶႃႈၼေႃႈ။ မၼ်းသမ်ႉလႆႈၵႂႃႇယူႇတီႈၼႂ်းႁေႃလူင်တီႈဢယုတ်ႉထယႃးၶႃႈၼေႃႈ။ ႁေႃလူင်ဢယုတ်ႉထယႃး မၼ်းယိပ်းသိုၵ်း 500 မၼ်းပဵၼ်ၵူၼ်းလုမ်းလႃးႁၢင်ႈႁေႃ။ ၵမ်းၼႆႉ မၢၼ်ႈၶဝ်ၼႆႉ ဝႅတ်ႉလွမ်ႉဝႆႉမူတ်းၶႃႈၼေႃႈ။ ဝႅတ်ႉလွမ်ႉဝႆႉမူတ်းယဝ်ႉၼႆ မၼ်းဢဝ်ဢဵၼ်ႁႅင်းသိုၵ်း 500 ယဝ်ႉၵေႃႈ တိုၵ်းမၢၼ်ႈၽၼ်းမၢၼ်ႈဢွၵ်ႇၵႂႃႇၼႆႉ တိုဝ်ႉဝူင်းလွမ်ႉဢွၵ်ႇၵႂႃႇၼႆႉ ၵႂႃႇတၢင်းမိူင်းတၢင်းရယွင်းပုၼ်ႉၶႃႈၼေႃႈ။ ၵႂႃႇတၢင်းမိူင်းရယွင်းယဝ်ႉ ၵႂႃႇၸူႉသိုၵ်းတၢင်းပုၼ်ႉယဝ်ႉ ၶိုၼ်းမႃးတိုၵ်းၶိုၼ်းမိူင်းဢယုတ်ႉထယႃးၶႃႈၼေႃႈ။ တိုၵ်းမၢၼ်ႈဢွၵ်ႇမိူင်းၶိုၼ်း ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၸဝ်ႈၶုၼ်ႁေႃၶမ်း ဢလွင်းၽယႃးၼၼ်ႉၵေႃႈ မႃးတၢႆတၢင်းဢယုတ်ႉထယႃးၼႆႉၶႃႈၼေႃႈ။ ၶဝ်ၵေႃႈ ပေႃးမီးႁႅင်းၸႂ်ယဝ်ႉၼႆၵေႃႈ ၵမ်းၼႆႉ ၽႃႉၸဝ်ႈတၢၵ်ႇသိၼ်ၼႆႉၵေႃႈ ၸူႉသိုၵ်းၶဝ်ၵေႃႈ တူပ်ႇၶိုၼ်းမၢၼ်ႈၶႃႈၼေႃႈ။ တူပ်ႇမႃးၽႅဝ်မိူင်းၵဵင်းမႆႇ တီႈၼႆႈ မိူင်းၵဵင်းမႆႇၼႆႉၵေႃႈ သိုၵ်းမၢၼ်ႈၶဝ်မႃးယိုတ်းၶႃႈၼေႃႈ။ မၢၼ်ႈၼႆႉၵၢၼ်မူတ်းၶႃႈၼေႃႈ။ မၢၼ်ႈၼႆႉမႃးသိမ်းမိူင်းထႆးသွင်ပွၵ်ႈၵွၼ်ႇၶႃႈၼႃႇ။ မၢၼ်ႈၼႆႉ လႆႈဝႃႈၵႄႈဝႆႉၶႃႈၼေႃႈ။ တေမိူဝ်ႈပၢၼ်လႆႈပၢၼ်လီမႃးၵေႃႈၶႃႈ ပေႃးၽၢႆႇတိုၵ်းသိုၵ်းတိုၵ်းသိူဝ်ၸိူင်ႉၼႆၶႃႈၼႃႇ။ ႁဵတ်းၼၼ်ႁေၼႆ ထႆးၶဝ်ၵေႃႈ ၸင်ႇၵွႆႈလႆႈလွတ်ႈလႅဝ်းၵွၼ်းၶေႃမႃး တေႃႇထိုင်ႁၢၼ်ႉယၢမ်းၼႆႉၶႃႈၼေႃႈ။ လွတ်ႈမႃးတႂ်ႈမိုဝ်းမၢၼ်ႈ ယဝ်ႉၵေႃႈ တႂ်ႈမိုဝ်းဢင်းၵိတ်ႉၶဝ်ၵေႃႈ ဢမ်ႇလႆႈ ထႆးၶဝ်ၼႆႉ ဢမ်ႇထုၵ်ႇဢင်းၵိတ်ႉၶဝ်မႃးယိုတ်းၶႃႈၼေႃႈ။ ဢမ်ႇလႆႈထုၵ်ႇၵျႃႇပၢၼ်ႇမႃးယိုတ်း ဢမ်ႇလႆႈထုၵ်ႇၾရင်ႇသဵတ်ႈမႃးယိုတ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈၶုၼ်ႁေႃၶမ်းထႆးၶဝ် ပႃးထီႉႁႃႈ ပိူၼ်ႈမေႃဢုပ်ႇမေႃသူၺ်ႇၼူၺ်ႇၶႃႈၼေႃႈ၊ ပိူၼ်ႈမေႃဢုပ်ႇမေႃဢူဝ်း ပိူၼ်ႈမေႃၶဝ်ႈႁႃ တၢင်ႇဝၢၼ်ႈတၢင်ႇမိူင်းၶႃႈၼေႃႈ။ ၼင်ႇႁိုဝ်မိူင်းပိူၼ်ႈတေမႃးယိုတ်းမိူင်းထႆးၼႆ ပိူၼ်ႈၵေႃႈၵႂႃႇဢုပ်ႇၵၼ် ၵႂႃႇတေႃႇလွင်းၵၼ် လွင်ႈၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼႆႉ ယႃႇပေမႃးယိုတ်းမိူင်းႁဝ်း ႁဝ်းတေယွမ်းပဵၼ်မိူင်းဢူၺ်းလီၵၼ် မိူင်းၵႃႉမိူင်းၶၢႆတေႃႇၵၼ် ႁဵတ်းၼႆ သူၶႂ်ႈမႃးလူင်းတိုၼ်းလၢင်းၼႂ်းမိူင်းႁဝ်းၵေႃႈ ဢမ်ႇပဵၼ်သင်ၼႆ သူၶႂ်ႈဢဝ်မိူင်းႁဝ်းပဵၼ်တၢင်းၽၢၼ်ႇၵေႃႈ ဢမ်ႇပဵၼ်သင်ၼႆ ႁဵတ်းၼႆ။ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၶဝ်တေမႃးတိုၵ်းမိူင်းမၢၼ်ႈၼႆ တေမႃးတိုၵ်းဢင်းၵိတ်ႉမိူင်းမၢၼ်ႈၼႆၵေႃႈ ၵမ်းၼႆႉ ထႆးၶဝ်ၼႆႉၵေႃႈ မိူဝ်ႈၵျႃႇပၢၼ်ႇၶဝ်မႃးမႂ်ႇမႂ်ႇတႄႉၵေႃႈ ၶဝ်ၵေႃႈတိုၵ်းယူႇ၊ ၵူၺ်းၵႃႈ တိုၵ်းသေတႃႉ ဢဵၼ်ႁႅင်းမၼ်းငၢမ်ႇၵၼ်တင်းသိုၵ်းၵျႃႇပၢၼ်ႇ ၶဝ်ၵေႃႈယွမ်းပၼ်ၵျႃႇပၢၼ်ႇဝႃႈ ႁဝ်းမႃးပဵၼ်ဢူၺ်းလီၵၼ် တႆးၵေႃႉၵၼ် သူၶႂ်ႈၽၢၼ်ႇ လတ်းၽၢၼ်ႇမိူင်းႁဝ်းၼႆႉ ၵႂႃႇတၢင်းမိူင်းမၢၼ်ႈၵေႃႈ ဢမ်ႇပဵၼ်သင်၊ ႁဝ်းတေၸွႆႈသၼပ်ႉသၼုၼ်ပၼ်သူ ၵမ်ႉထႅမ်ပၼ်သူထႅင်ႈ ႁဵတ်းၼႆၼၼ်ႉၼႃႇ။ ယွၼ်ႉပိူဝ်ႈၼၼ်လႄႈ မိူင်းထႆးၼႆႉ ဢမ်ႇထုၵ်ႇတၢင်းၵျႃႇပၢၼ်ႇၶဝ်ယိုတ်း ဢမ်ႇထုၵ်ႇတၢင်းၾရင်ႇသဵတ်ႈ ဢင်းၵိတ်ႉၶဝ်ယိုတ်းၶႃႈၼေႃႈ။ လွတ်ႈမႃးတေႃႇထိုင်ႁၢၼ်ႉယၢမ်းၼႆႉၶႃႈ။ မိူင်းႁဝ်းတႄႉ ထုၵ်ႇဢင်းၵိတ်ႉယိုတ်းၶႃႈၼေႃႈ၊ မိူင်းမၢၼ်ႈ မိူင်းသိင်ႇၵပူဝ်ႇ မလေးသျႃး ၸိူဝ်းၼႆႉၶႃႈၼေႃႈ။ တၢင်းမိူင်းၶႄႇၵေႃႈ ထုၵ်ႇၵျႃႇပၢၼ်ႇၶဝ်ယိုတ်းၶႃႈၼေႃႈ၊ မိူင်းၵူဝ်းရီးယႃး ၸိူဝ်းၼႆႉၶႃႈၼေႃႈ၊ ၵုၼ်ႁွင်ႇၵွင်ႇၼႆႉ ထုၵ်ႇဢင်းၵိတ်ႉၶဝ်ယိုတ်းၶႃႈၼေႃႈ။ ၵူၺ်းၼႃႇ ယိုတ်းၵေႃႈ ဢမ်ႇယိုတ်းလႆႈတင်းမူတ်းၶႃႈ၊ ယွၼ်ႉပိူဝ်ႈဝႃႈ မိူင်းၶႄႇၼႆႉ မၼ်းၵႂၢင်ႈယႂ်ႇၽႆးသၢၼ်ၼႃႇ ဢႃႇလႃႇ ယိုတ်းလႆႈပဵၼ်ပွတ်းပဵၼ်တွၼ်ႈၶႃႈၼေႃႈ၊ ယိုတ်းလႆႈပဵၼ်ၸႄႈဝဵင်းၸႄႈဝဵင်းၵၼ်ၼၼ်ႉ ၵူၺ်းမၼ်းယိုတ်းလႆႈတင်းမူတ်းၼင်ႇၵဝ်ႇ။ မိူဝ်ႈၽွင်းၼၼ်ႉ ၶႄႇၼႆႉ ဢမ်ႇမီးဢဵၼ်ႁႅင်း ၶိူင်ႈၵွင်ႈၶိူင်ႈၵၢင်ႇ လၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈ မၼ်းပဵၼ်ၵႃႈပၢၼ်ၶုၼ်ႁေႃၶမ်းၶႃႈၼႃႇၼေႃႈ။ ၵေႃႈလႄႈ ထုၵ်ႇၵျႃႇပၢၼ်ႇၶဝ်မႃးယိုတ်း ထုၵ်ႇဢင်းၵိတ်ႉၶဝ်မႃးယိုတ်းၽွင်ႈ။ ဝၢႆးသေ မဝ်ႇၸီႇတုင်းမႃးပေႉယဝ်ႉၼႆ ၶဝ်ၸင်ႇၵွႆႈမႃးၶွတ်ႇၽွတ်ႈၵွင်တပ်ႉၶိုၼ်ႈမႃးႁေၵေႃႈ မႃးမႄးႁဵတ်းၵွင်ႈၵၢင်ႇ လၢၵ်ႈၼၢၵ်ႈ ၶီႇပၼႃးဝုတ်ႉ ၵူႈၸိူဝ်ႉၵူႈမဵဝ်းၼႆ ၶႄႇၼႆႉၵေႃႈ ၸင်ႇၵွႆႈၶိုၼ်ႈယႂ်ႇမႃး ပဵၼ်မၢႆသွင်ၶွင်ၵမ်ႇၽႃႇ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၼၼ်ႉၶႃႈယဝ်ႉ ပီႈၼွင်ႉတႆးႁဝ်းၼႆႉ မိူဝ်ႈလႂ်တေပူၼ်ႉမၢၼ်ႈၶႃႈၼေႃႈ။ ပီႈၼွင်ႉထႆးၶဝ်တႄႉ ပိူၼ်ႈပူၼ်ႉမၢၼ်ႈၵႂႃႇယဝ်ႉ ဢမ်ႇၵႃး မိူဝ်ႈလဵဝ်ၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်လိူဝ်မၢၼ်ႈယဝ်ႉ။ မၢၼ်ႈၼႆႉ ပဵၼ်သွင်တႅၵ်ႇ ပဵၼ်သွင်ၸုမ်းဝႆႉၶႃႈ။ ဝၼ်းမိူဝ်ႈၼႆႉ ဢၼ်ပဵၼ်ၸုမ်းသိုၵ်းမၢၼ်ႈ ၸုမ်းၼိုင်ႈၶႃႈၼေႃႈ၊ ၽၢႆႇဢွင်ႇသၢၼ်းသူႉၵျီႇ ၽၢႆႇတီႇမူဝ်ႇၶရေႇသီႇၼႆႉ ၸုမ်းၼိုင်ႈ။ သွင်ၸုမ်းၼႆႉၵေႃႈ ဢမ်ႇမႅၼ်ႈၵၼ်။ ဢၼ်ပဵၼ်ၸုမ်းသိုၵ်းမၢၼ်ႈၼႆႉၵေႃႈ ၶႂ်ႈၺွပ်းၽၢႆႇဢွင်ႇသၢၼ်းသူႉၵျီႇၼႆႉ ၶဝ်ႈၶွၵ်ႈတိၵ်းတိၵ်းၶႃႈၼေႃႈ။ ၸုမ်းဢွင်ႇသၢၼ်းသူႉၵျီႇၼႆႉၵေႃႈ လႆႈၶဝ်ႈမႃး ပၢႆႈမႃးယူႇတၢင်းမိူင်းထႆး ပဵၼ်တီႈသုၵ်ႉႁူဝ်ၼွၼ်းၶွင်မၢၼ်ႈၶဝ်ထႅင်ႈၸုမ်းၼိုင်ႈၶႃႈၼေႃႈ မိူင်းထႆးၼႆႉၵေႃႈ။ ယွၼ်ႉပိူဝ်ႈၼၼ်လႄႈ မၢၼ်ႈၼႆႉ ၶဝ်မီးၸႂ်ၸတ်ႉ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ မၢၼ်ႈၶဝ် သိုၵ်းမၢၼ်ႈၶဝ်ၼႆႉ ၶဝ်ဢမ်ႇပေႃးၶႂ်ႈၵိူင်းၵႂႃႇတၢင်းဢမေႇရိၵၢၼ်ႇတႄႉတႄႉ ယွၼ်ႉပိူဝ်ႈဝႃႈ ဢင်းၵိတ်ႉၼႆႉ မႃးယိုတ်းမိူင်းၶဝ်ပဵၼ်ပၢၵ်ႇပီ ၶဝ်မီးတီႈၸဵပ်းၸႂ်ၵၼ်ဝႆႉၵႃႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၽၢႆႇဢွင်ႇသၢၼ်းသူႉၵျီႇတႄႉၵေႃႈ ၶႂ်ႈၵိူင်းၵႂႃႇတၢင်းဢမေႇရိၵၢၼ်ႇ ၶႂ်ႈၵႂႃႇဢဝ်ပၵ်းပိူင်တီႇမူဝ်ႇၶရေႇသီႇ မႃးဢုပ်ႉပိူင်ႇမိူင်းၶႃႈၼေႃႈ။ ပေႃးဢဝ်တီႇမူဝ်ႇၶရေႇသီႇ မႃးဢုပ်ႉပိူင်ႇမိူင်း ပေႃးၼႆၸိုင် မိူင်းမၢၼ်ႈၼႆႉ တေၶိုၼ်ႈယႂ်ႇမႂ်ႇသုင်ၵႂႃႇလိူဝ်ၼႆႉၶႃႈ။ လီဢမ်ႇလီၼႆႉ တေၸၢင်ႈၶိုၼ်ႈယႂ်ႇမႂ်ႇသုင်လိူဝ်မိူင်းထႆးထႅင်ႈၵွၼ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵႂၢင်ႈၵေႃႈၵႂၢင်ႈ သပ်ႉၽယႃးၵွၼ်းၵေႃႈၼမ်ၶႃႈၼေႃႈ၊ မႆႉတိုင်း မႆႉသၵ်း မႆႉမွၵ်ႇသွမ်ႇ ၵႅဝ်ႈသႅင်ငိုၼ်းၶမ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ဢဝ်ပၵ်းပိူင်တီႇမူဝ်ႇၶရေႇသီႇ ၶွမ်ႇမိဝ်ႇၼိတ်ႉမႃးဢုပ်ႉၼၼ်ႉလႄႈ ဢင်းၵိတ်ႉၶဝ် ၾရင်ႇသဵတ်ႈၶဝ် ဢၼ်ပဵၼ်မိူင်းဝၼ်းတူၵ်းၵေႃႈ ပိူၼ်ႈပေႃးၶႂ်ႈလီ ပဵၼ်ပိၵ်ႉပႅတ်ႈပၢႆးမၢၵ်ႈမီး ဢမ်ႇၵႃႉဢမ်ႇၶၢႆတေႃႇမၢၼ်ႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မၢၼ်ႈၼႆႉ ၸင်ႇၵွႆႈတူၵ်းႁဵၼ်းၽၢၼ်ၵႅၼ်ႇမႃး တေႃႇထိုင်ႁၼ်ယၢမ်းဝၼ်းမိူဝ်ႈၼႆႉ။ မိူဝ်ႈပၢၼ်ဢင်းၵိတ်ႉၶဝ်မႃးဢုပ်ႉပိူင်ႇမိူင်းမၢၼ်ႈၼႆႉၶႃႈၼႃႇ မိူင်းမၢၼ်ႈၼႆႉ ၶိုၼ်ႈယႂ်ႇမႂ်ႇသုင်မိူင်းထႆး လိူဝ်မိူင်းထႆးၶဝ်ဢႃႈ။ ငိုၼ်းၼႆႉၵေႃႈ ပေႃးငိုၼ်းမၢၼ်ႈ 1 ပျႃးၶႃႈၼေႃႈ မႃးလႅၵ်ႈငိုၼ်းထႆးၼႆႉ လႆႈ 2 ဝၢတ်ႇၼႆၶႃႈၼေႃႈ။ မိူဝ်ႈပၢၼ်ၼၼ်ႉၼႆႉ ငိုၼ်းမၢၼ်ႈၼႆႉ မီးၵႃႈမီးၶၼ်ၼႃႇၼႆၶႃႈဝႃႈ။ ဢၼ်ပဵၼ်ႁူင်းႁဵၼ်းၸၼ်ႉၸွမ်ၸိူဝ်းၼႆႉၵေႃႈ ဢၼ်ပဵၼ်ထႆးၶဝ် မိူင်းသိင်ႇၵႃႇပူဝ်ႇ မႃႇလေးသျႃးၶဝ်ၸိူဝ်းၼႆႉ လႆႈမႃးၶိုၼ်ႈတီႈမိူင်းမၢၼ်ႈၶႃႈဝႃႈ။ မိူဝ်ႈပၢၼ်ၼၼ်ႉၼႆႉ ၽၢႆႇၵၢၼ်ႁဵၼ်းၵၢၼ်သွၼ်မိူင်းမၢၼ်ႈၼႆႉ ၸၼ်ႉသုင်ၼႃႇၼႆၶႃႈဝႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ တင်ႈတႄႇ ပူဝ်ႇၶျူၵ်ႉၼေႇဝုၼ်း ယိုတ်းဢႃႇၼႃႇဢမ်းၼၢတ်ႈၸဝ်ႈၽႃႉ ႁႅမ်ၸဝ်ႈၽႃႉတၢႆမႃးၵေႃႈ ပိူၼ်ႈၽႂ်ဢမ်ႇၶႂ်ႈၶူပ်းႁႃၶႃႈၼေႃႈ၊ ၽႂ်ဢမ်ႇၶႂ်ႈႁူပ်ႉထူပ်းၵူၼ်းမိူင်းၵူၼ်းလိူင်ႇၼႆလႄႈ ပိူၼ်ႈၵေႃႈဢမ်ႇမႃးမိုတ်ႈမႃးၵိုဝ်း ဢမ်ႇမႃးႁူပ်ႉမႃးထူပ်းႁေၼႆၵေႃႈ ဢဝ်မိူင်းမၢၼ်ႈၼႆႉ တူၵ်းတႅမ်ႇတူၵ်းယေႃးမႃး တေႃႇထိုင်ႁၼ်ယၢမ်းၼႆႉ။ မိူဝ်ႈလဵဝ်ၼႆႉ ငိုၼ်းထႆး 800 ဝၢတ်ႇၶႃႈၼေႃႈ လႆႈငိုၼ်းမၢၼ်ႈပဵၼ်သႅၼ်ၼႃႇ။ ငိုၼ်းထႆး 800 ဝၢတ်ႇ လႆႈငိုၼ်းမၢၼ်ႈပဵၼ်သႅၼ် ႁၼ်ၵႃႈလႂ် ပီႈၼွင်ႉၶဝ်။ ပၢင်ပွင်လႆႈ 750 ဢႃႈ 730 လႆႈငိုၼ်းမၢၼ်ႈပဵၼ်သႅၼ်ၼႃႇ။ ငိုၼ်းမၢၼ်ႈၼႆႉ မီးၵႃႈမီးၶၼ်ဢိတ်းဢႃႈ။ ပၢႆးပိၺ်ႇၺႃႇၶွင်မိူင်းမၢၼ်ႈ ဝၼ်းမိူဝ်ႈၼႆႉၵေႃႈ ဢမ်ႇမီးၽႂ်ၶႂ်ႈမိူဝ်းသွၼ်ဢႃႈ။ မိူၼ်ၸိူင်ႉၼင်ႇ ထႆးၶဝ် သိင်ႇၵႃႇပူဝ်ႇ မႃႇလေးသျႃး ၸိူဝ်းၼႆႉ မိူင်းႁိမ်းႁွမ်းၸိူဝ်းၼႆႉ ဢမ်ႇၶႂ်ႈဢဝ်လုၵ်ႈပိူၼ်ႈၼၢင်းပိူၼ်ႈမိူဝ်းသွၼ်ယဝ်ႉ။ ယႃႇပေဝႃႈမိူဝ်းသွၼ်မိူဝ်းလႄႇ ၵူၺ်းၵေႃႈ ပိူၼ်ႈဢမ်ႇၶႂ်ႈမိူဝ်းလႄႇယဝ်ႉၶႃႈၼေႃႈ။ ပိူၼ်ႈမဵၼ်ဢၢႆတူႇဢၢႆၼဝ်ႈ ၶွင်တၢင်းမိူၵ်ႈတၢင်းလိူင်ႇ ၶွင်သိုၵ်းမၢၼ်ႈၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ မိူဝ်ႈပၢၼ်ဢင်းၵိတ်ႉၶဝ်မႃးဢုပ်ႉမိူင်းမၢၼ်ႈၼႆႉ ပေႃးမိူဝ်ႈငိုၼ်းမၢၼ်ႈ 1 ပျႃး လႆႈငိုၼ်းထႆး 2 ဝၢတ်ႇၵွၼ်ႇၶႃႈၼႃႇ။ ဢဝ်ပႆဢဝ်မႃးၼႆႉ ငိုၼ်းမၢၼ်ႈၼႆႉ တူၵ်းလူင်းၵႂႃႇ 1 ပျႃး လႆႈငိုၼ်းထႆး 1 ဝၢတ်ႇ ႁဵတ်းၼႆမႃး။ သႂ်ႇသႂ်ႇမႃး ငိုၼ်းမၢၼ်ႈ 5 ပျႃး လႆႈငိုၼ်းထႆး 1 ဝၢတ်ႇ ႁဵတ်းၼႆ။ သႂ်ႇသႂ်ႇမႃး ဝႃႈၸိူင်ႉၵႃႈပၢၼ်မိူဝ်ႈလဵဝ်ၼႆႉ မိူဝ်ႈဝၼ်းမိူဝ်ႈၼႆႉၼႆႉ ငိုၼ်းထႆးၼႆႉ 800 ဝၢတ်ႇၶႃႈၼေႃႈ။ လႆႈငိုၼ်းမၢၼ်ႈပဵၼ်သႅၼ်ၼႃႇ။ ငိုၼ်းပဵၼ်သႅၼ်ၼႆႉ ၶဝ်ၵၢတ်ႇၵႂႃႇၵမ်းမူတ်းယဝ်ႉၼႆ ၶဝ်ဝႃႈၶႃႈၼႃႇ။ ငိုၼ်းသႅၼ်ၼႆႉ ၵႂႃႇသိုဝ်ႉၶူဝ်းလူႇၶူဝ်းတၢၼ်း လိူၼ် 5 လိူၼ် 11 ၼႆႉ ၵမ်းမႂ်ႇမူတ်းယဝ်ႉၼႆ ၶဝ်ဝႃႈ။ ယိၼ်းလွၼ်ႉမိူင်းတႆးႁဝ်းဝႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႅပ်း 500 ၶႅပ်း 1000 ၼႆႉ ၵႂႃႇပၼ်လွၼ်ႉယိပ်းဝႆႉ ဢမ်ႇၶႂ်ႈလႆႈယဝ်ႉ ၶဝ်ဝႃႈ မိူဝ်ႈလဵဝ်ၼႆႉၶႃႈၼႃႇ။ မၼ်းပဵၼ်ဢၼ်ၼၼ်ႉၶႃႈၼႃႇ။ သင်ဝႃႈ မၢၼ်ႈၶဝ် မေႃလဵၼ်ႈၵၢၼ်မိူင်း မေႃႁဵတ်းၵၢၼ်မိူင်း ပေႃးၼႆၸိုင် မိူင်းႁဝ်းၼႆႉ မၼ်းတေၶိုၼ်ႈယႂ်ႇမႂ်ႇသုင်ၵႂႃႇၶႃႈၼေႃႈ။ မိူဝ်ႈၵွၼ်ႇ မိူဝ်ႈႁဝ်းၵေႃႉလဵၵ်ႉၼႆႉ ႁဝ်းၵေႃႈဢမ်ႇႁူႉ၊ ႁဝ်းၵႂႃႇသွၼ်လိၵ်ႈမၢၼ်ႈ တင်ႈတႄႇႁဝ်းလဵၵ်ႉ တင်ႈတႄႇထိုင်တူႇငႄႇတၢၼ်းၶႃႈၼေႃႈ။ ၶိုၼ်ႈမႃး ၶိုၼ်ႈမႃးၼႆႉ ႁဝ်းဝႃႈ မၢၼ်ႈၶဝ်ၼႆႉၵႄႈ မၢၼ်ႈၶဝ်ၼႆႉၶႅၼ်ႇဝႃႈ လိၵ်ႈမၢၼ်ႈၼႆႉၵႄႈၼႃႇ ၶႅၼ်ႇၼႃႇ ႁဝ်းၵေႃႈၶႂ်ႈမေႃ သွၼ်ၵေႃႈသမ်ႉသွၼ်ယၢပ်ႇၼႃႇ လိၵ်ႈမၢၼ်ႈၵႂၢမ်းမၢၼ်ႈၼႆႉၶႃႈၼေႃႈ။ ၽိူဝ်ႇမႃးတူၺ်းမိူင်းထႆး မႃးယူႇမိူင်းထႆးႁိုင်ယဝ်ႉၼႆ လဵပ်ႈႁဵၼ်းတူၺ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းၵမ်ႇၽႃႇၼႆႉ မၼ်းႁိုဝ်ၵႂႃႇၵႄႈ သမ်ႉယၢမ်ႈလိူဝ်ထႆးထႅင်ႈၵွၼ်ႇၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်။ မိူင်းမၢၼ်ႈၼႆႉ တူၵ်းတႅမ်ႇ ယွၼ်ႉပိူဝ်ႈဝႃႈ ၸဝ်ႈဢႃႇၼႃႇဢမ်းၼၢတ်ႈ ၸဝ်ႈပၢႆၵွင်ၶဝ် ယိပ်းမိူင်းၶႃႈၼေႃႈ။ သင်ၸိူဝ်ႉဝႃႈ ပၼ်ဢွင်ႇသၢၼ်းသူႉၵျီႇၶဝ် ယိပ်းမိူင်းၼႆတႄႉၵေႃႈ တင်းလႆႈၶႅၼ်းလိူဝ် သိုၵ်းမၢၼ်ႈယိပ်းမိူင်းၶႃႈၼေႃႈ၊ တင်းလႆႈၶိုၼ်ႈယႂ်ႇမႂ်ႇသုင်လိူဝ်ၼႆႉ။ ဝၼ်းမိူဝ်ႈၼႆႉၼႆၵေႃႈ ႁဝ်းၶႃႈဢဝ်ၶၢဝ်ႇငၢဝ်း ၼႂ်းၵမ်ႇၽႃႇ ပဵၼ်ယူႇယၢမ်းလဵဝ်ၶႃႈၼေႃႈ။ ဢမေႇရိၵၢၼ်ႇၵေႃႈ ၶႂ်ႈထွႆဢဝ်ၶႃႈၼေႃႈ။ ပၢင်တိုၵ်းဢီႇရၢၼ်ႇၼႆႉၵေႃႈ ၵွပ်ႈပိူဝ်ႈဝႃႈ မၼ်းမႃးလူႉမႃးသုမ်းၼမ်ၼႃႇၶႃႈၼေႃႈ။ မိူင်းဢၼ်ၽၢၵ်ႇၼိူဝ်ႉၽၢၵ်ႇတူဝ်ဝႆႉပၼ်ဢမေႇရိၵၢၼ်ႇ ၸိူဝ်းၼႆႉၵေႃႈ ဢမ်ႇပေႃးၶႂ်ႈယုမ်ႇၸႂ်ဢမေႇရိၵၢၼ်ႇၼေႃႈၶႃႈ။ မိူၼ်ၸိူင်ႉၼင်ႇ ၵွင်ႈယိုဝ်းႁႄႉၵင်ႈ ขีปนาวุธ ၶွင်မိူင်းၵဝ်းလီတႂ်ႈၶႃႈၼေႃႈ ၵေႃႈထွၼ်ဢွၵ်ႇမႃး မႃးဝႆႉမိူင်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ ၵဝ်းလီတႂ်ႈၶဝ်ၵေႃႈ ဢမ်ႇပေႃးၶႂ်ႈႁၢၼ်ႉၸႂ် ဢမ်ႇပဵင်းပေႃးၸႂ်ၶႃႈၼေႃႈ။ ၶဝ်ၵေႃႈတေလႆႈ ၵေႃႇဢဵၼ်ႁႅင်းသိုၵ်းၶိုၼ်ႈမႃးၵူၺ်းၶဝ်ၶႃႈၼေႃႈ။ ပႂ်ႉဢမေႇရိၵၢၼ်ႇၼႆႉၵေႃႈ ယၢပ်ႇလႆႈဢဝ်ၶႃႈ ဝၼ်းမိူဝ်ႈၼႆႉ။ သင်ၸိူဝ်ႉဝႃႈ ၵဝ်းလီၼိူဝ်မႃးယိုတ်းဢဝ်ၵဝ်းလီတႂ်ႈပေႃးၼႆၸိုင် ဢမေႇရိၵၢၼ်ႇၼႆႉၵေႃႈ ဢမ်ႇၸၢင်ႈၸွႆႈ ၵဝ်းလီတႂ်ႈလႆႈတႄႉတႄႉ မိူၼ်မိူဝ်ႈၵူႈပွၵ်ႈၵေႃႈၶႃႈၼေႃႈ။ သင်ၸိူဝ်ႉဝႃႈ ၶႄႇၶဝ်မႃးယိုတ်းဢဝ်ၵုၼ်ထႆႇဝၢၼ်ႇပေႃးၼႆၸိုင် ဢမေႇရိၵၢၼ်ႇၵေႃႈ တေဢမ်ႇၸၢင်ႈမႃးၸွႆႈထႆႇဝၢၼ်ႇတႄႉတႄႉ ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မိူင်းလႂ်ၼႂ်းဢႃႇသီႇယၢၼ်ႇၼႆႉၵေႃႈ တင်ႈတူဝ်မႃး ႁင်းၽႂ်ႁင်းမၼ်းဢဝ်ၶႃႈၼေႃႈ။ ၵျႃႇပၢၼ်ႇၵေႃႈ မႃးယိပ်းၵၼ်တင်းၽိလိပ်ႉပိၼ်း တင်းဢိၼ်းတီးယႃး လႄႈတင်း ဝႅတ်ႉၼၢမ်းၶႃႈၼေႃႈ။ မႃးယိပ်းမိုဝ်းၵၼ်ဢဝ် ဝၼ်းမိူဝ်ႈၼႆႉၶႃႈၼႃႇ။ ပေႃးတွၼ်ႈတႃႇတေႁႄႉၵင်ႈမိူင်းၶႄႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူဝ်မိူင်းၶႄႇၼႆႉ မႃးယိုတ်းဢဝ်မိူင်းၶဝ်ၼႆလႄႈ တႄႇဝႃႈ မိူင်းတႆးႁဝ်းတႄႉ ဢဝ်တေႃႇမႃးဝႃႈၶႃႈၼႃႇ ပေႉပိူၼ်ႈၶႃႈလူး။ ၶႄႇၶဝ်ၶႂ်ႈယိုတ်းဢဝ်ၵႃႈလႂ်ၵေႃႈ ယိုတ်းဢဝ်ၵႂႃႇလဵဝ်ၶႃႈၼႃႇ။ ႁဵတ်းၵႂႃႇႁဵတ်းမႃး လိမ်ႇလီၼႆႉ ၵျွင်းႁဝ်း တေယဵၼ်းပဵၼ်မိူင်းၶႄႇ ဢမ်ႇႁူႉၶႃႈၼေႃႈ။ ႁဵတ်းပဵၼ်မိူင်းၶႄႇ တေလႆႈၸႂ်ႉငိုၼ်းၶႄႇၶႃႈၼေႃႈ။ တေလႆႈသွၼ်လိၵ်ႈၶႄႇ ယဝ်ႉၵေႃႈ တေလႆႈလၢတ်ႈၵႂၢမ်းၶႄႇၶႃႈၼေႃႈ။ ဢမ်ႇပဵၼ်သင်ၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼိုင်ႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈၶႃႈၼေႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။